မဵတ်ႉတႃႇတြႃးပၼ် ယေႃးၵီႇၵိင်ႇၼႃႇယိင်းၸၢႆးႁဝ်းၶဝ် ပုၼ်ႈတႃႇၶမ်ႈၼႆႉၼႆႉ ႁူဝ်ၶေႃႈတြႃး သႂ်ႇၸိုဝ်ႈဝႃႈ ၵၢၼ်ဢၼ်ထုၵ်ႇလီႁဵတ်းၼႆႉ ၵၢၼ်သင်ၵေႃႈ ၵၢၼ်ဢၼ်ႁဝ်းဝႃႈ သဵင်ႈထုၵ်ႇလီႁဵတ်းၼၼ်ႉၼႃႇ။ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉၼႆႉ ၸိူင်ႉၼင်ႇၵႂၢမ်းၵၼ်ႇတေႃးၽြႃးဝႃႈ ၼင်ႇၵႃႈ တူဝ်ႁဵတ်း သူပ်းဝႃႈ ၸႂ်ၵျၢင်ႉ ၼႂ်းၵၢမ်ႇသၢမ်ယိူင်ႈၸိူဝ်းၼၼ်ႉၼႆႉ သင်ဝႃႈၼၼ်ဝႃႈ ၵၢမ်ႇမီးသၢမ်ယိူင်ႈၼႃႇ။ တူဝ်ႁဵတ်း သူပ်းဝႃႈ ၸႂ်ၵျၢင်ႉၼႆႉ ၵၢမ်ႇၼႆႉ မီးလၢႆယိူင်ႈ။ ဢဝ်တူဝ်ႁဵတ်းႁေ ဢဝ်သူပ်းဝႃႈႁေ ဢဝ်ၸႂ်ဝူၼ်ႉၸႂ်ၵျၢင်ႉႁေ ဢၼ်ၼႆႉႁွင်ႉဝႃႈ ၵၢမ်ႇ ၵမ်ႇမၼႃႇ။ ၵမ်ႇမၼႆႉ ပေႃးဝႃႈ မႃးပိၼ်ႇၵႂၢမ်းတႆးၵေႃႈ ပွင်ႇဝႃႈ ၵၢၼ်ၼႆႉ ပွင်ႇဝႃႈၼေႃႈ။ ၵၢၼ်သင်ၼႃႇ ၵၢၼ်ဢၼ်ဢဝ်တူဝ်ႁဵတ်း ၵၢၼ်ဢၼ်ဢဝ်သူပ်းဝႃႈ ၵၢၼ်ဢၼ်ဢဝ်ၸႂ်ဝူၼ်ႉၼႆႉႁဵတ်း ၵၢၼ်ဢၼ်ဢဝ်ၸႂ်ဝူၼ်ႉၼႆႉ ၼႆႉပဵၼ်ၵမ်ႇမၼႆႉ ၵႂၢမ်းပႃႇလိဝႃႈ ၵႂၢမ်းတႆးၼႆႉ ပွင်ႇဝႃႈပဵၼ်ၵၢၼ် ပွင်ႇဝႃႈပဵၼ်ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၼႆႉ တူဝ်ႁဵတ်း သူပ်းဝႃႈ ၸႂ်ၵျၢင်ႉၼႆႉ မီးသၢမ်မဵဝ်း။ ၼႂ်းၵႃႈသၢမ်မဵဝ်းၼၼ်ႉၼႆႉ ၵႂၢမ်းတႆးႁဝ်းၶေႃႈၼိုင်ႈ မီးဝႆႉ သႅၼ်ပိူင်မီးတီႈၸႂ်ဝႃႈ။ သႅၼ်ပိူင်မီးတီႈလႂ်။ သႅၼ်ပိူင်မီးတီႈၸႂ် လုၵ်ႉတီႈၸႂ်ၼႆႉ ပွၵ်ႈပဵၼ်မႃး ဢၼ်တၢင်းႁဵတ်းလႄႈ တူဝ်ႁဵတ်းၵေႃႈပဵၼ်မႃး သူပ်းဝႃႈၵေႃႈပဵၼ်မႃး ဝိၺၢၼ်ႇတိတွႆႇ ၸိတ်ႉတသမေႇဝ ၼႆႉ သၢင်ႈၵျူဝ်ႇၼၼ်ႉဝႃႈဝႆႉၸိူင်ႉၼႆ။ ၵႃႇယဝိၺၢၼ်ႇ ဝၸီႇဝိၺၢၼ်ႇဝႃႈ ၵႃႇယဝိၺၢၼ်ႇ ဢၼ်ဢဝ်တူဝ်ႁဵတ်းတင်းသဵင်ႈၸိူဝ်းၼၼ်ႉ ဝၸီႇဝိၺၢၼ်ႇ ဢၼ်ဢဝ်သူပ်းလၢတ်ႈတင်းသဵင်ႈၸိူဝ်းၼၼ်ႉ ၸိတ်ႉတသမေႇဝ ဢိင်ပိုင်ႈလူၺ်ႈၸႂ်ဢွၼ်ႁဵတ်းသေလႄႈပဵၼ်မႃး။ ၵွပ်ႈပိူဝ်ႈၸႂ်တိုၵ်းသူၼ်းၼႆလႄႈ သူပ်းႁဝ်းၵေႃႈလၢတ်ႈမႃး၊ ၵွပ်ႈပိူဝ်ႈၸႂ်တိုၵ်းသူၼ်းၼႆလႄႈ တူဝ်ႁဝ်းၵေႃႈႁဵတ်းသၢင်ႈႁၢင်ႈပွင်ၼႆ ၼႆႁွင်ႉဝႃႈ ၵမ်ႇမ။ ၵႂၢမ်းတႆးၵေႃႈဝႃႈပဵၼ် ႁဝ်းႁဵတ်းပဵၼ်ၵၢၼ်ၵၼ်ၼၼ်ႉၼေႃႈ။ တူဝ်ႁဝ်းႁဵတ်း သူပ်းႁဝ်းဝႃႈ ၸိူဝ်းၼႆႉမၼ်းပဵၼ်ၵမ်ႇမ မၼ်းပဵၼ်ၵၢၼ်ၼႃႇ။ ၼၼ်ႉ ႁဵတ်းသၢင်ႈႁၢင်ႈပွင်ၵၢၼ်ၸိူဝ်းၼၼ်ႉၼႆႉ ဢဝ်ၵၢၼ်တူဝ်ႁဵတ်း ၵေႃႈသူပ်းဝႃႈ ၵေႃႈၸႂ်ၵျၢင်ႉယဝ်ႉ မၼ်းမီးလွင်ႈတၢင်းမၼ်း မီးၼမ်တႄႉတႄႉ။ ဢဝ်တူဝ်ႁဵတ်းၵေႃႈ ၵၢၼ်ၼႆႉသွင်ၼမ် ႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်လူတ်ႉ ၵၢၼ်ၵႃႉ ၵၢၼ်ပုၵ်ႇ ၵၢၼ်သွၵ်ႈ ၵၢၼ်ၵႃႉ ၵၢၼ်ၶၢႆၼႆႉ ဢဝ်တူဝ်ႁဵတ်း။ ဢၼ်သူပ်းႁဝ်းဝႃႈၼႆႉၵေႃႈ ဝႃႈၵူႈမဵဝ်း လၢတ်ႈၵူႈမဵဝ်း လွင်ႈလီလွင်ႈႁၢႆႉ ၸွင်ႇၸႂ်ႈ။ ဢၼ်ၸႂ်ဝူၼ်ႉ လူဝ်ႇၸွင်ႇဝူၼ်ႉၵူႈမဵဝ်း။ ၸႂ်ၼႆႉဝူၼ်ႉ ႁဵတ်းၼႆ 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 ဝူၼ်ႉတူဝ်ႁဵတ်း သူပ်းဝႃႈ ၸႂ်ၵျၢင်ႉၼႆႉ ၵၢၼ်ၼႆႉ ႁဵတ်းလူႇတိၵ်းတိၵ်း ဝူၼ်ႉလူႇတိၵ်းတိၵ်း ဢၼ်ဝူၼ်ႉၵေႃႈဝူၼ်ႉ ဢၼ်ႁဵတ်းၵေႃႈႁဵတ်း ဢၼ်လၢတ်ႈၵေႃႈလၢတ်ႈ လူႇတိၵ်းတိၵ်းၼႆႉ မၼ်းဢမ်ႇယဝ်ႉလႆႈသေပွၵ်ႈ။ ၸွင်ႇယဝ်ႉလႆႈ။ ပေႃးၼႆ ၵၢၼ်ႁဵတ်းသၢင်ႈႁၢင်ႈပွင်ၼႆႉ မၼ်းတေမီးၵၢၼ်ဢၼ်ယဝ်ႉလႆႈၵေႃႈတေမီး ၵၢၼ်ဢၼ်ယဝ်ႉလႆႈၵေႃႈတေမီး။ ဢၼ်ၵႃႈၵွၼ်ႇတွၼ်း ဢၼ်ၸိူဝ်းႁဝ်းႁဵတ်းမႃး ၵၢၼ်တၢင်းသဵင်ႈတၢင်းလူင်ၸိူဝ်းၼၼ်ႉၼႆႉ ပေႃးမႃးထတ်းတူၺ်းၼႆႉ မၼ်းပဵၼ်ၵၢၼ်ဢၼ်ဢမ်ႇယဝ်ႉလႆႈသေပွၵ်ႈ။ ပဵၼ်ၵၢၼ်သင် ဢၼ်ႁဝ်းႁဵတ်းမႃးၼႆႉ ၵၢၼ်သင်ႇသႃႇၼႆႉ ပဵၼ်ၵၢၼ်ဢၼ်ယဝ်ႉလႆႈႁႃႉ ဢမ်ႇယဝ်ႉလႆႈႁႃႉ။ ဢမ်ႇယဝ်ႉလႆႈ။ ႁဝ်းမႃးတူၺ်းတၵႃႇၶဝ် ႁဵတ်းၼႃးဝႆႉၼႆၼႆႉ ၼေႃႈ သွမ်ႈၶဝ်ႈသွမ်ႈၼႃးၼႆႉ ထိုင်ၶၢဝ်းသၢင်းၼမ်ႉ ၸွင်ႇလႆႈသၢင်း၊ ထိုင်ၶၢဝ်းသၢင်းၼမ်ႉၵေႃႈသၢင်း၊ ထိုင်ၶၢဝ်းထႆၵေႃႈလႆႈထႆ၊ ထိုင်ၶၢဝ်းၽႃႇၵေႃႈလႆႈၽႃႇ၊ ထိုင်ၶၢဝ်းဝၢၼ်ႇၵႃႈၵေႃႈဝၢၼ်ႇၵႃႈ၊ ထိုင်ၶၢဝ်းထူၺ်ႈၵႃႈၵေႃႈထူၺ်ႈ၊ ထိုင်ၶၢဝ်းသွမ်ႈၵေႃႈသွမ်ႈ၊ ထိုင်ၶၢဝ်းလူဝ်ႇမၢႆၵေႃႈမၢႆ၊ ထိုင်ၶၢဝ်းလူဝ်ႇပၢတ်ႇၵေႃႈပၢတ်ႇ၊ လူဝ်ႇပေႃႉၵေႃႈသမ်ႉလႆႈပေႃႉ၊ ပေႃးလႆႈမႃးၶဝ်ႈသၢၼ် ဢဝ်မႃးသႂ်ႇၼႂ်းယွင်ၼႂ်းယေး သႂ်ႇၼႂ်းထူင်ႁေ ၵိၼ်ႁေ ယမ်ႉႁေ ႁႅင်ႈပီမႃး ၸွင်ႇလႆႈႁဵတ်းႁႅင်ႈ၊ ႁဵတ်းႁႅင်ႈၵၼ်သိုပ်ႇၵၼ် လိုမ်းၵၼ်သိုပ်ႇၵၼ် ၼႆမႃး။ ၵၢၼ်ႁဝ်းႁဵတ်းၵၢၼ်သွမ်ႈၼႃး ဢၼ်လဵဝ်ၵူၺ်းၼႆႉ ပေႃးမႃးသွၼ်ႇတူၺ်း မိူဝ်ႈလႂ်တေယဝ်ႉ။ ပၢၼ်ပူႇမွၼ်ႇၼႆႉ ႁဝ်းၵေႃႈႁဵတ်းမႃးၼႃႇၼႆႉ ၸွင်ႇယဝ်ႉ၊ ယဝ်ႉလႄႈ တၢႆပၢၼ်ႁဝ်း ၶိုၼ်းသိုပ်ႇႁဵတ်း ၸွင်ႇတေယဝ်ႉ။ လုၵ်ႈႁဝ်းလၢၼ်ႁဝ်းလႄႈ ၶိုၼ်းသိုပ်ႇႁဵတ်း ၸွင်ႇတေယဝ်ႉ။ ယဝ်ႉ ႁဵတ်းတိၵ်းတိၵ်းဢၼ်ၼႆႉ မၼ်းပဵၼ်ၵၢၼ်ဢၼ်ယဝ်ႉလႆႈ။ ၸိူဝ်းၵႃႉၶၢႆၵေႃႈ မိူၼ်ၼၼ်ၼႃႇ ၵႃႉၶၢႆ ၶၢႆသိုဝ်ႉၼႆႉလႄႈ ၶၢႆၼၼ်ႉလႄႈ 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 သိမ်းႁေ ၶိုၼ်းမႃးၵၢင်ၼႂ် မႃးၶိုၼ်းမႃးသိုဝ်ႉႁေ ပၢႆးႁေ ႁႅၼ်းႁေ ၶၢႆႁေ သိမ်းႁေ ၵူႈႁေ သိုဝ်ႉမႃး မႃးသႂ်ႇႁေ ၽုၺ်ႇၼႂ်းသႅင်ႇၼႂ်းႁိူၼ်း ၸိူဝ်းၼၼ်ႉ မိူဝ်ႈလႂ်တေယဝ်ႉ။ ပေႃးလုၵ်ႈမႃးၶၢႆ တေယဝ်ႉယဝ်ႉ။ လၢၼ်ၼႃႇ လဵၼ်ၼႃႇ မိူဝ်ႈလႂ်တေယဝ်ႉ။ ၵၢၼ်ႁဝ်းႁဵတ်းၼႆႉ မၼ်းပဵၼ်ၵၢၼ်ဢၼ်ယဝ်ႉလႆႈ ၵႂၢမ်းမိူဝ်ႈၵွၼ်ႇဝႃႈလႄႈ ၵၢၼ်ႁူဝ်သႃႇငႃးသွၼ်ႇဝႃႈ။ သႃးၼႆဝႃႈ ၽူႈႁူဝ်သႃးၵေႃႈ ပဵၼ်ႁူဝ်ႁွၵ်ႇႁူဝ်သႃးၼၼ်ႉၼႃႇ ပဵၼ်ၵၢၼ်ႁူဝ်ႁွၵ်ႇမႃး ဢၼ်ၼၼ်ႉၼေႃႈ။ ဢေႃႈ ႁဵတ်းတေႃႇၵူၼ်းထဝ်ႈၵေႃႈ မၼ်းယဝ်ႉ ၸွင်ႇယဝ်ႉ ၵၢၼ်ႁူဝ်သႃး ဢီႈသင်သွၼ်ႇ ငႃးသွၼ်ႇၼႆႉ တူဝ်ၶဵဝ်ႈဝၢင်းဢႃႈ ၶဵဝ်ႈငႃးၼႆႉ မီးၼႃႇ ၶဵဝ်ႈၶႅပ်ႇ ၶဵဝ်ႈငႃး ၶဵဝ်ႈၵႂၢႆး မၼ်းမီးၼႃႇ ၶဵဝ်ႈလူင် ၶဵဝ်ႈဢွၼ်ႇၼႆႉ ၵၢၼ်ႁူဝ်သႃးငႃးသွၼ်ႇၼႆႉ ႁဵတ်းတေႃႇႁူဝ်သႃး တေႃႇငႃးသွၼ်ႇ ၶဵဝ်ႈၵူႈမၢင် ဢၼ်ၼႆႉ မၼ်းယဝ်ႉႁဵတ်းၵေႃႈ ဢၼ်ၼႆႉယဝ်ႉၼႆ။ ၼႂ်းၵႃႈၵၢၼ်ၼၼ်ႉ ၸိူဝ်းႁဝ်းႁဵတ်းမႃး ၼင်ႇၵႃႈတူဝ်ႁဵတ်း သူပ်းဝႃႈ ၸႂ်ၵျၢင်ႇၸိူဝ်းၼၼ်ႉၼႆႉ ပေႃးမႃးထတ်းတူၺ်းၼႆ ၵၢၼ်ၵုသူဝ်ႇၵေႃႈတေမီး ၵၢၼ်ဢၵုသူဝ်ႇၵေႃႈတေမီး ဢၼ်ၼႆႉမီး ပေႃးမႃးထတ်းတူၺ်း မၼ်းတေပဵၼ်ၵၢၼ်ၵုသူဝ်ႇ ၵၢၼ်ဢၵုသူဝ်ႇ ၶိုၼ်ႈမႃးသွင်တွၼ်ႈၼႆႉ ၵၢၼ်ဢၵုသူဝ်ႇဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ် ၵၢၼ်ၵုသူဝ်ႇဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆ ၼႆႉၵေႃႈ ႁဝ်းသမ်ႉလူဝ်ႇႁူႉ တႅတ်ႈတႅတ်ႈလႅင်းလႅင်းဢႃႈ။ ပေႃးၼႆ ၵၢၼ်ဢၵုသူဝ်ႇဢၼ်ၼၼ်ႉ ပေႃးၵႂႃႇထၢမ်ၼႆ ဢၵုသူဝ်ႇၼႆႉ ပဵၼ်ၸိူင်ႉႁိုဝ်ၼႆ ၼႂ်းလေႃးၵၶူင်းၵၢင်ၼႆႉၼႆ ၵူၼ်းဢၼ်ဢမ်ႇႁူႉၸၵ်း ဢၵုသူဝ်ႇၼႆႉၵေႃႈ မီးတင်းယႂ်ႇတင်းၼမ် တႄႇမိူဝ်ႈၵွၼ်ႇ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းဢမ်ႇႁူႉၸၵ်းဢၵုသူဝ်ႇ မီးတင်းၼမ်။ ၵမ်ႈၽွင်ႈႁူႉၵေႃႈ မၼ်းႁူႉတႄႉတႄႉ။ ၵူၼ်းဢမ်ႇႁူႉၸၵ်းၵုသူဝ်ႇၼႆႉၵေႃႈ မီးတင်းယႂ်ႇတင်းၼမ် ၸွင်ႇမီးဢမ်ႇမီးဢႃႈ။ ၵၢၼ်ဢၵုသူဝ်ႇဝႃႈၼၼ်ႉ ယိူင်းႁိုဝ်လႃႇ ပိူၼ်ႈႁွင်ႉဝႃႈ ၵၢၼ်ဢၵုသူဝ်ႇ ၼေႃႈ။ ၵၢၼ်ဢၵုသူဝ်ႇၼၼ်ႉၼႆႉ ဢၼဝိဇ္ဇ တုၵ်ႉၶဝိပႃႇၵလၵ်ႉၶၼႃႇ ၵၢၼ်ဢၼ်တေပဵၼ်ၵၢၼ်ဢၵုသူဝ်ႇၼၼ်ႉၼႆႉ ႁဝ်းတွင်းဝႆႉ ႁဝ်းပဵၼ်ပုတ်ႉထၽႃႇသႃႇၼႆႉ မၢႆၼိုင်ႈ မီးတၢင်းၽိတ်းဝႃႈ။ မၢႆၼိုင်ႈၼႆႉၼႃႇ မၢႆသွင် တေပၼ်ၽွၼ်းႁၢႆႉ။ မၢႆသွင်ၼႆႉ တေပၼ်ၼႃႇ တေပၼ်ၽွၼ်းႁၢႆႉ။ ပေႃးၵၢၼ်မီးတၢင်းၽိတ်းႁေ တေပၼ်ၽွၼ်းႁၢႆႉၼႆႉ ပိူၼ်ႈႁွင်ႉဝႃႈ ၵၢၼ်ဢၵုသူဝ်ႇ။ ႁွင်ႉဝႃႈၵၢၼ်ၼၼ်ႉ ၵူၼ်းႁဝ်းမၢင်ၸိူဝ်း မၢင်ၽႃႇသႃႇ မၢင်ၵေႃႉမၢင်ၵူၼ်းၼႆႉ ဢမ်ႇႁူႉၸၵ်း ၽႃႇသႃႇၵေႃႈသွၼ်မႃးၵေႃႈ ၶဝ်ၵေႃႈဢမ်ႇႁူႉ ၵုသူဝ်ႇဢၵုသူဝ်ႇပဵၼ်သင် ၶဝ်ၵေႃႈဢမ်ႇႁူႉ။ ၵၢၼ်ၽြႃးပဵၼ်ၸဝ်ႈတႄႉ မၢႆၼိုင်ႈ မီးတၢင်းၽိတ်း၊ မၢႆသွင် တေပၼ်ၽွၼ်းႁၢႆႉ။ ၵၢၼ်သၼ်ႇသဵင်ႈဝႃႈ တူဝ်ႁဵတ်းသူပ်းဝႃႈ ၸႂ်ၵျၢင်ႇၸိူဝ်းၼၼ်ႉ ဢၼ်မီးတၢင်းၽိတ်း ဢၼ်တေပၼ်ၽွၼ်းႁၢႆႉၸႃႉၼၼ်ႉ ႁွင်ႉဝႃႈၵၢၼ်ဢၵုသူဝ်ႇ။ ႁွင်ႉဝႃႈၵၢၼ်ၼၼ်ႉ ႁဝ်းမႃးထတ်းတူၺ်းၵၢၼ်ဢၵုသူဝ်ႇၼႆႉ မၢႆၼိုင်ႈ ႁဝ်းဝႃႈ မီးတၢင်းၽိတ်းၼႆႉ မိူၼ်ၼင်ႇဝႃႈ ၵူၼ်းၵေႃႉၼိုင်ႈ မၼ်းယိပ်းမိတ်ႈယိပ်းၽႃႉႁေ ၵႂႃႇၽၼ်းပိူၼ်ႈတၢႆ တႅင်းပိူၼ်ႈတၢႆၼႆႉ ဢၼ်ၼႆႉ ၸွင်ႇမီးတၢင်းၽိတ်း၊ ၸွင်ႇတေပၼ်ၽွၼ်းႁၢႆႉ။ မၼ်းၵႂႃႇဢဝ်ပိူၼ်ႈတၢႆၼႆၵေႃႈ ၵူၼ်းၵေႃႉၼၼ်ႉ မၼ်းၵေႃႈၵူဝ်ပိူၼ်ႈၶိုၼ်းဢဝ်မၼ်းတၢႆ ၸွင်ႇၵူဝ် ၸွင်ႇၵူဝ်ပိူၼ်ႈယွပ်းမၼ်း။ ဢၼ်ပိူၼ်ႈယွပ်းမၼ်းၼၼ်ႉ မၼ်းမီးတၢင်းၽိတ်းဢမ်ႇမီးဢႃႈ။ မၼ်းၵႂႃႇႁႅမ်ပိူၼ်ႈတၢႆ ၸိူဝ်းပီႈၸိူဝ်းၼွင်ႉပိူၼ်ႈၵေႃႈ ဢမ်ႇႁၢၼ်ႉၸႂ်ဢမ်ႇၵဵတ်ႇၼႃႇၽေ ၸွင်ႇၶိုၼ်းၶႂ်ႈႁႆႈႁူဝ်မၼ်း။ မီးတၢင်းၽိတ်းဢမ်ႇမီးဢႃႈ။ ၵၢၼ်ပႃႇၼႃႇတိပႃႇသၢတ်ႈ တူဝ်ၸႂ်ပိူၼ်ႈတၢႆၼႆႉ ပွင်ႇဝႃႈပဵၼ်ဢၵုသူဝ်ႇၼၼ်ႉ မၢႆၼိုင်ႈ မၼ်းမီးတၢင်းၽိတ်း၊ မၢႆသွင် တေပၼ်ၽွၼ်းႁၢႆႉ။ ၸၢတ်ႈၼႆႉၵမ်းလဵဝ် မၼ်းမီးတၢင်းၽိတ်းဢႃႈ။ ပႆၸၢတ်ႈၼႃႈ ၸၢတ်ႈၼႃႈၵေႃႈ တေမီးတၢင်းၽိတ်း၊ ၸၢတ်ႈၼႆႉၵေႃႈ မီးတၢင်းၽိတ်း။ ၵၢၼ်ဢၵုသူဝ်ႇ မၢႆၼိုင်ႈ မီးတၢင်းၽိတ်း၊ မၢႆသွင် တေပၼ်ၽွၼ်းႁၢႆႉ။ မၼ်းတေႁႅမ်ပိူၼ်ႈတၢႆ မၼ်းၽိတ်းဢုပတေႇဝၢၼ်ႈမိူင်းဢႃႈ၊ ၽိတ်းဢုပတေႇ ၼႂ်းဝၢၼ်ႈၼႂ်းသူၼ် ၽိတ်းဢုပတေႇဝၢၼ်ႈမိူင်း ယဝ်ႉၵေႃႈ ယႄးၶဝ် သိုၵ်းၶဝ်ၵေႃႈ တေမႃးႁႃယွပ်းမၼ်း။ ၸိူဝ်းပဵၼ်ပီႈပီႈၼွင်ႉၼွင်ႉပိူၼ်ႈၵေႃႈ ပိူၼ်ႈၵေႃႈ ဢမ်ႇၸဵၼ်ႇၼႃႇ ဢမ်ႇႁၢၼ်ႉၸႂ်ၼႂ်းမၼ်းၼႆၵေႃႈ ၶႂ်ႈပွၵ်ႈၶႂ်ႈမၢင်မၼ်း။ ၵွပ်ႈပိူဝ်ႈမၼ်းမီးတၢင်းၽိတ်းလႄႈ ၵူၼ်းဢၼ်ႁႅမ်တၢႆပိူၼ်ႈၼၼ်ႉ ပေႃးမၼ်းႁႅမ်ပိူၼ်ႈတၢႆယဝ်ႉၼႆ ၸွင်ႇမၼ်းၵူဝ်ပိူၼ်ႈႁူႉ၊ ၸွင်ႇတေႁတ်းယူႇၼႂ်းႁိူၼ်း၊ ၸွင်ႇႁတ်းယူႇၼႂ်းဝၢၼ်ႈ၊ ၸွင်ႇႁႃတၢင်းပၢႆႈ။ ၵွပ်ႈသင်ၼႃႇ မၼ်းမီးတၢင်းၽိတ်းဢႃႈ။ မီးသင် ပေႃးပိူၼ်ႈမႃးႁႅမ်မၼ်းတၢႆ ပေႃးပိူၼ်ႈမႃးယွပ်းမၼ်း ပေႃးပိူၼ်ႈဢဝ်ၵႂႃႇသႂ်ႇၼႂ်းၶွၵ်ႈ ပိူၼ်ႈတေႁႅမ်မၼ်း ထုပ်ႉမၼ်း ပေႃႉမၼ်း တေၸႅတ်ႈမၼ်း မၼ်းမီးတၢင်းၽိတ်းလႄႈ ပိူၼ်ႈၵေႃႈပၼ်ၽွၼ်းႁၢႆႉတီႈမၼ်းၼႆၵေႃႈလႆႈ မၼ်းလႆႈပၢႆႈ မၼ်းမီးႁိူၼ်းၵေႃႈလႆႈယူႇႁိူၼ်း မီးလုၵ်ႈမီးမေးၵေႃႈ ဢမ်ႇလႆႈယူႇၸမ်လုၵ်ႈ ဢမ်ႇလႆႈယူႇၸမ်မေး၊ မီးတၢင်းၵိၼ်တၢင်းယႅမ်ႉၵႃႈႁိူၼ်းၵေႃႈ ဢမ်ႇၸၢင်ႈမႃးဢဝ်ၵိၼ်ၼႆ ၵွပ်ႈပိူဝ်ႈသင် ဢၵုသူဝ်ႇၼႆႉ မီးတၢင်းၽိတ်း ပၼ်ၽွၼ်းႁၢႆႉ။ ဢၼ်လၵ်ႉပိူၼ်ႈၵေႃႈ မိူၼ်ၼၼ်ၼႃႇ၊ ပေႃးၵႂႃႇလၵ်ႉပိူၼ်ႈၼႆ ပေႃးပိူၼ်ႈႁၼ် ၸွင်ႇပိူၼ်ႈတေထုပ်ႉပေႃႉ၊ ၸွင်ႇပိူၼ်ႈတေယွပ်းသႂ်ႇၶွၵ်ႈ။ ၵၢၼ်ဢၼ်မၼ်းၵႂႃႇလၵ်ႉပိူၼ်ႈၼၼ်ႉၼႆ မၼ်းၽိတ်းဢႃႈ၊ မၼ်းပဵၼ်ဢၵုသူဝ်ႇ မီးတၢင်းၽိတ်း ယဝ်ႉၵေႃႈ သမ်ႉတေႁၼ်ၽွၼ်းႁၢႆႉ။ ၵႂႃႇၵူၼ်ႉလုၵ်ႈထုၵ်ႇမေးပိူၼ်ႈၼႆၼႃႇ ၵူၼ်းၵေႃႉၼၼ်ႉ ၸွင်ႇမီးတၢင်းၽိတ်း။ ပေႃးၽူဝ်ပိူၼ်ႈႁၼ် မေးပိူၼ်ႈႁၼ် ၸွင်ႇပိူၼ်ႈတေလႃႇ ၸွင်ႇပိူၼ်ႈတေပေႃႉ။ ၶႂ်ႈသရေႇၼႃႈတႃမၼ်းၼႃႇ မၼ်းယွပ်းသႂ်ႇၶွၵ်ႈ မီးတၢင်းၽိတ်း။ ၵႂႃႇပႅတ်ႉၵႂႃႇလႅၼ် မိူၼ်ၼၼ်ၼႃႇ၊ ၵႂႃႇၵိၼ်လဝ်ႈသူႇယႃႈၵေႃႈ မိူၼ်ၼၼ်ၼႃႇ။ မၼ်းပဵၼ်ၵၢၼ်ဢၵုသူဝ်ႇ ဢၼ်ၽိတ်းသိၼ်ၼႆႉ မၼ်းမီးတၢင်းၽိတ်း ယဝ်ႉၵေႃႈ တေပၼ်ၽွၼ်းႁၢႆႉ။ ၵႂႃႇၵိၼ်လဝ်ႈသူႇယႃႈၼႆၵေႃႈ မၼ်းၵေႃႈမီးတၢင်းၽိတ်းလႃႈ ၸွင်ႇမီး။ ၵႂႃႇၵိၼ်လဝ်ႈၼႆၵေႃႈ ၵူၼ်းႁဝ်းၵိၼ်လဝ်ႈၵေႃႈ မၼ်းၵေႃႈတေမဝ်၊ ဢမ်ႇႁတ်းလၢတ်ႈၵေႃႈ မၼ်းႁတ်းလၢတ်ႈ၊ ဢမ်ႇႁတ်းႁႅမ်ပိူၼ်ႈၵေႃႈ မၼ်းႁတ်းႁႅမ်၊ ဢမ်ႇႁတ်းဢဝ်ပိူၼ်ႈတၢႆၵေႃႈ မၼ်းႁတ်းဢဝ်ပိူၼ်ႈတၢႆ၊ ဢမ်ႇႁတ်းၵူတ်ႉလုၵ်ႈထုၵ်ႇမေးပိူၼ်ႈၵေႃႈ မၼ်းၵေႃႈႁတ်းၵူတ်ႉလုၵ်ႈထုၵ်ႇမေးပိူၼ်ႈ။ ႁဵတ်းၼႆမႃး ပေႃးၵိၼ်လဝ်ႈမဝ်မႃး ၵူႈသင် မၼ်းမီးတၢင်းၽိတ်းဢႃႈ။ ယဝ်ႉၵေႃႈ ၽွၼ်းႁၢႆႉ ၸွင်ႇတေပၼ် မၼ်းၵေႃႈတေပဵၼ်ၵူၼ်းမဝ်ႁေ တေပဵၼ်ၵူၼ်းဢမ်ႇႁူႉတူဝ်ႁူႉႁၢင်ႈႁေ ၵႂႃႇလူမ်ႉၵႃႈလႂ် ၼွၼ်းၵႃႈလႂ်ၵေႃႈ ဢမ်ႇႁူႉႁေ လူမ်ႉၼႂ်းႁွင်ႈႁေၵေႃႈ ဢမ်ႇႁူႉ ၵႃႈၽႃႇမၼ်းၵေႃႈ ဢမ်ႇႁူႉ သဵင်ၵဵပ်းၽႃႇမၼ်းၵေႃႈ ဢမ်ႇႁူႉ မီးတၢင်းၽိတ်းဢႃႈ မီးတၢင်းၽိတ်းဢေႇ သမ်ႉမီး မၼ်းတေပၼ်ၽွၼ်းႁၢႆႉ တီႈတူဝ်မၼ်းၵေႃႈ မီးၽွၼ်းႁၢႆႉ၊ ၸၢတ်ႈၼႆႉၵေႃႈ မီးၽွၼ်းႁၢႆႉ၊ ၸၢတ်ႈၼႃႈၵေႃႈ မီးတၢင်းႁၢႆႉ။ ၵူၼ်းၵိၼ်ယႃႈၽီယႃႈမႃႉၵေႃႈ မိူၼ်ၼၼ်ၼႃႇ၊ ၸွင်ႇမီးတၢင်းၽိတ်း။ ႁႃဢဝ်ငိုၼ်းသမ်ႉပဵၼ်ႁဝ်းလူင်ၼႆႉ ပဵၼ်ၽိတ်းဢိၵ်ႇ၊ မၼ်းမီးတၢင်းၽိတ်း။ ပေႃးဝႃႈ သိုၵ်းၶဝ်ႁၼ် ယႄးၶဝ်ႁၼ် ပိူၼ်ႈၵေႃႈယွပ်းမၼ်းၼေႃႈ၊ မီးတၢင်းၽိတ်းလူး၊ ပိူၼ်ႈၵေႃႈဢဝ်သႂ်ႇၶွၵ်ႈဢႃႈ လႆႈၺႃးၽွၼ်းႁၢႆႉ။ ပေႃးၵိၼ်ပိူၼ်ႈႁူႉၼႆၵေႃႈ မၼ်းလႆႈၵိၼ်ႁင်းပိူၼ်ႈ မၼ်းၵေႃႈမီးတၢင်းၽိတ်းၵႂႃႇႁင်းမၼ်းၼေႃႈ။ ၸွင်ႇမီး။ ၸဝ်ႈႁၼ်ၸၢႆးယွႆႉ ဢၼ်ႁွင်ႉၵႂၢမ်းၸၢႆးယွႆႉပၢင်လူင်ၼၼ်ႉ ဢၼ်ႁွင်ႉၵႂၢမ်းၶီႈပႅၵ်ႇၼၼ်ႉ ႁူႉၸၵ်းၵၼ်ၼႃႇ။ ဢၼ်ႁွင်ႉၵႂၢမ်း ၸဝ်ႈၵႂႃႇပၢင်လူင်မၼ်းမႃး ပေႃးၸဝ်ႈသုၶမ်းႁေႃးတြႃး မၼ်းမႃးထွမ်ႇ မႃးထွမ်ႇၼႆႉ မႃးၵေႃႈ ၵေႃႈမႃးႁဵတ်း ဝေႇဝိသႃႇ တီႈၵျွင်းမႃး ပတ်းပတ်းၽဵဝ်ႈၽဵဝ်ႈ။ ပိူဝ်ႈၸဝ်ႈႁၼ်မၼ်း ႁဵတ်းလႃႈပီႈဢိူၺ်း ၽၵ်းတူတၢင်းၼႃႈၼႆႉ မူၵ်းၽုၺ်ႇမူတ်းယဝ်ႉလႃႈ ဢၼ်ၼႆႉ သူပ်းပီႈဝႆႉၼၼ်ႉ ၽၵ်းတူၽုၺ်ႇမူတ်းလႄႈ ပေႃးဝႃႈၶဵဝ်ႈမႃးမူတ်းယဝ်ႉ ၶဵဝ်ႈတၢင်းၼႃႈၼၼ်ႉ မီးယူႇၸိူဝ်းၼႆႉ ႁဵတ်းပီႈဢိူၺ်း ၽၵ်းတူၵေႃႈပိုတ်ႇမူတ်းယဝ်ႉလႃႈ ၶဵဝ်ႈၵေႃႈမႃးမူတ်းယဝ်ႉလႃႈ မႃးပိတ်ႉၶဝ်ၸဝ်ႈႁဝ်းၼႆႉ ယၢင်ႇပိတ်ႉ မၼ်းၵိၼ်ယႃႈမႃႉၼႆႉၼႃႇ မၼ်းၵိၼ်ယႃႈမႃႉၼႆႉၵေႃႈ လူမ်းမႆႈႁႅင်းၵေႃႈ ၶဵဝ်ႈၸွင်ႇမၢၼ်ႇမၢၵ်ႈ မၼ်းမီးတၢင်းၽိတ်း မီး သမ်ႉပၼ်ၽွၼ်းလီဢႃႈ ၵူၼ်းသူႇယႃႈ တေပီးမႃး တေယွင်ႈၵႂႃႇ ပိူၼ်ႈတေႁၵ်ႉႁႃႉ ပိူၼ်ႈတေၸင်းႁႃႉ ပိူၼ်ႈၶႂ်ႈႁၼ်ႁႃႉ ပိူၼ်ႈၶၢၼ်ႉႁၼ်ႁႃႉ ၸွင်ႇမီးတၢင်းၽိတ်း သမ်ႉပၼ်ၽွၼ်းႁၢႆႉ ၶဵဝ်ႈၵေႃႈမၢင်ပႅတ်ႈမူတ်းယဝ်ႉ။ ပိူၼ်ႈႁဝ်းၵႂႃႇၵိၼ်သွမ်းတီႈႁိူၼ်းမႄႈထဝ်ႈ တုမ်ႇမူဝ်ၼၼ်ႉ ၵေႃႈပၢင်းၵၢတ်ႇသွမ်း ပီႈဝႆႉၸွမ်းမႃးမိူဝ်ႈလႂ် ၵၢတ်ႇသွမ်း ၵႃႈႁိူၼ်းၶဝ် ဢမ်ႇမီးၵူၼ်းၸၢႆး ဢွၵ်ႇၵၢတ်ႇၼႆႉ ၵေႃႈၸွမ်းလူင်းမိူဝ်း ပိူၼ်ႈႁဵတ်း ပိူၼ်ႈၶဝ် ပိူၼ်ႈၽၵ်းၽဵဝ်ႈ ပိူၼ်ႈသႂ်ႇပိူၼ်ႈၶဝ်ႈၽၵ်း ႁဵတ်းၼႆ ထႅင်ႈႁႂ်ႈဝႄႈဝႄႈသႃႇ မႄႈထဝ်ႈမွၼ်ႇ ပွၵ်ႈတုမ်ႇမူဝ် မၼ်းႁၼ်ၼၼ်ႉဝႃႈ တူၺ်းၵူၼ်းထဝ်ႈၼႃႇ တႃဢမ်ႇဝႃႈၼႆ တူၺ်းပီႈယွႆႈ ၽိူဝ်ႇႁူႉ ၼႆႉဢမ်ႇၸႂ်ႈၸၢႆးယွႆႈဢႃႈၼႆႉ ၼႆႉဢမ်ႇၸႂ်ႈဢၢႆႈယွႆႈဢႃႈ ၶဝ်ၵူၼ်းပွၵ်ႈလဵဝ်ၵၼ် ၼႆႉဢမ်ႇၸႂ်ႈဢၢႆႈယွႆႈဢႃႈၼႆႉ ယွႆႈၵေႃႈ ဝႆႉတူၺ်းမႄႈမွၼ်ႇၼႆႉ ၸဝ်ႈမႄႈမွၼ်ႇ ၶဵဝ်မႃးၼၼ်ႉၼေႃႈ ၸဝ်ႈမႄႈမွၼ်ႇဢိူဝ်ႈ ၼၢႆးမွၼ်ႇ တူၺ်းၸမ်ၸမ် ဢေႃႈ ဢၢႆႈယွႆႈဢိူဝ်ႈ ဢၢႆႈယွႆႈဢိူဝ်ႈ ၵဝ်ႁၼ်မၼ်းၸဵမ်မိူဝ်ႈလဵၵ်ႉ ၸဵမ်မိူဝ်ႈၶီႈမုၵ်ႉမႆႈယွႆႈၼၼ်ႉၼေႃႈ ၵေႃႈဝႃႈၶီႈမုၵ်ႉယွႆႈ ၵေႃႈၼွင်ႉဢၢႆႈယွႆႈ မိူဝ်ႈၼႆႉ ၵဝ်ႁၼ်ၸဵမ်မိူဝ်ႈၶီႈမုၵ်ႉၶဵဝ်မႆႈယွႆႈၼၼ်ႉၼေႃႈ ဢေႃႈ မႂ်းလႆႈပေႃးထဝ်ႈၼႆႉ ၶဵဝ်မႂ်းပေႃးမၢင်ႇမူတ်းယဝ်ႉလႃႇမႃး မႄႈထဝ်ႈဝႃႈၼႆၸိူင်ႉၼႆဝႃႈ ၶဵဝ်မၢင်ႇမူတ်းယဝ်ႉ မႄႈထဝ်ႈႁၼ်မၼ်းၶူၼ်ဢွၵ်ႇ မႄႈထဝ်ႈၶဵဝ်မၢင်ႇမူတ်း မႂ်းၶဵဝ်မႂ်းပေႃးမၢင်ႇမူတ်းယဝ်ႉလႃႇမႃး ၼႆ ၵဝ်ႁၼ်မၼ်းၸဵမ်မႃးပဵၼ်လုၵ်ႈဢွၼ်ႇၶီႈမုၵ်ႉၶဵဝ်ၼၼ်ႉၼႆဝႃႈ ၸၢႆးယွႆႈၵေႃႈ ဢမ်ႇၶႂ်ႈၶျေႃႉ မိူဝ်ႈၶႃႈၵိူတ်ႇမႃးၵေႃႈ ဢမ်ႇပႃးၶဵဝ်ၵေႃႈ ၼေႃႈ ပဵၼ်ၵူၼ်းၶီႈပႅၵ်ႇဝႃႈ ၵေႃႈပဵၼ်ၼေႃႈ။ ၵိၼ်လဝ်ႈသူႇယႃႈၸိူဝ်းၼႆႉၵေႃႈ မီးတၢင်းၽိတ်း တေပၼ်ၵူၼ်းႁၢႆႉ ၼႆႉႁွင်ႉဝႃႈ ၵၢၼ်ဢၵုသူဝ်ႇ။ ၵၢၼ်မဵဝ်းလႂ်သေဢမ်ႇဝႃႈ ၼေႃႈ ပေႃးမီးတၢင်းၽိတ်းလႄႈ တေပၼ်ၵူၼ်းႁၢႆႉၼၼ်ႉ ၽြႃးပဵၼ်ၸဝ်ႈတႅပ်းတတ်းဝႃႈ ပဵၼ်ဢၵုသူဝ်ႇ။ ပဵၼ်ၼင်ႇၼၼ်။ ဢၵုသူဝ်ႇၼႆႉ ပၼ်ၵူၼ်းႁၢႆႉၼႆၵေႃႈ ဢထမ်ႇမေႃး ၼိရယင်ႇ ယၼ်ႇတိ။ ဢၵုသူဝ်ႇၼႆႉၼႆႉ ၼိရယင်ႇ ယၼ်ႇတိၼႆႉ သမ်ႉမေႃပၼ်ႁႂ်ႈတူၵ်းငရၢႆး ပၼ်ႁႂ်ႈထိုင်ၵႃႈလႂ် ၼိရယ ႁွတ်ႈထိုင်လႆႈငရၢႆးၼႆႉ ပဵၼ်ၽွၼ်းႁၢႆႉ။ ၵွပ်ႈပိူဝ်ႈႁဵတ်းၵၢၼ်ဢၵုသူဝ်ႇလႄႈ မီးၽွၼ်းႁၢႆႉလႄႈ မၼ်းၸင်ႇၵႂႃႇပၼ်တူၵ်းငရၢႆး။ ၼၼ်ႉလႄႈ တူဝ်ႁဵတ်း သူပ်းဝႃႈၼႆႉၵေႃႈ ပိူၼ်ႈၼၼ်ႉၼႃႇ ၼေႃႈ သူပ်းဝႃႈၼႆႉ သူပ်းႁဝ်းလၢတ်ႈ သေတႃႉ ၵႂၢမ်းႁဝ်းလၢတ်ႈၵၼ်ၼိုင်ႈၶေႃႈၼၼ်ႉ ၼေႃႈ ပေႃးဝႃႈမီးတၢင်းၽိတ်းၵေႃႈ တေပၼ်ၽွၼ်းႁၢႆႉ ၵႂၢမ်းၵႂၢမ်းႁဝ်းလၢတ်ႈၼၼ်ႉ ဝၸီၵမ်ႇၼၼ်ႉၵေႃႈ ပဵၼ်ဢၵုသူဝ်ႇ ပဵၼ်ၼင်ႇၼၼ်။ ဢဝ်မႃးတူၺ်း ၸဝ်ႈဢုပႃႇလိမထေႇၼႆႉ မိူဝ်ႈၽြႃးပဵၼ်ၸဝ်ႈမီးၼၼ်ႉ ၸဝ်ႈဢုပႃႇလိမထေႇၼႆႉ မၼ်းၸဝ်ႈၽၢႆႇဝိၼႄးၼႆႉ မၼ်းၸဝ်ႈလႆႈဢေႇၵတၢတ်ႈ ၽၢႆႇတိုဝ်းၵမ်ဝိၼႄးၼႆႉ ဝိၼႄးၽြႃးပဵၼ်ၸဝ်ႈ 227 ၼႆႉ မၼ်းၸဝ်ႈၵတ်ႉၶႅၼ်ႇၼႄပိူၼ်ႈ လႆႈဢေႇၵတၢတ်ႈ။ ၵူၺ်းၵႃႈဝႃႈ ၸၢတ်ႈၵွၼ်ႇဝၼ်းလင် လင်ၸၢတ်ႈၼိုင်ႈၼၼ်ႉ မၼ်းပဵၼ် ၶိူဝ်းၸဝ်ႈၶိူဝ်းၶုၼ် ပဵၼ်ၼင်ႇဝႃႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ် ၶီႇၼိူဝ်လင်မႃႉၼႆႉ ၶီႇၼိူဝ်ၸၢင်ႉၼႆႉ ၶီႇၼိူဝ်ၸၢင်ႉၼႆႉ လဵပ်ႈဝဵင်းၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈႁၼ်ၸဝ်ႈမႃး ၼေႃႈ ၸဝ်ႈမႃးၼႆႉ ပိူၼ်ႈၵိုတ်းႁေ ပိူၼ်ႈၼပ်ႉယမ် ၸွင်ႇၸႂ်ႈ။ ပိူၼ်ႈၸုၵ်းႁေ ပိူၼ်ႈၵူမ်ႈႁူဝ်ႁေ ပိူၼ်ႈၵေႃႈၶုပ်းဝႆႈႁေ ပိူၼ်ႈႁဵတ်းၼႆ ၼပ်ႉယမ် ၸဝ်ႈ ဢၼ်ၶီႇမႃးၼိူဝ်လင်ၸၢင်ႉ ၼေႃႇၼေႃႇဢုပႃႇလိၼႆႉ မၼ်းၸဝ်ႈႁၼ် ၽၢႆႇၼႆႉႁၼ် ၸဝ်ႈရႁၼ်းတႃႇ ပိတ်ႉသေၵပုတ်ႉထႃႇ မႃးတုင်းသွမ်း ၸဝ်ႈပိတ်ႉသေၵပုတ်ႉထႃႇ မႃးတုင်းသွမ်း ႁၼ်ၵႂႃႇမႃးသင် ၸဝ်ႈပိတ်ႉသေၵပုတ်ႉထႃႇ ၸဝ်ႈရႁၼ်းတႃႇပၢင် ၸဝ်ႈပိတ်ႉသေၵပုတ်ႉထႃႇ မႃးတုင်းသွမ်းၵၼ်လႄႈ မၼ်းၸဝ်ႈၶီႇၸၢင်ႉၼႆႉမႃးၼႃႇ ဢုပႃႇလိၼႆႉ ၶီႇၸၢင်ႉၼႆႉမႃး မႃးႁၼ် ၵူၼ်းမိူင်းၼႆႉ ဢွၼ်ၵၼ်ၵူမ်ႈၵွမ်းၼွမ်းတၢမ်ႇၼပ်ႉယမ်မၼ်းၸဝ်ႈ။ ၵူၺ်းၵႃႈ ၸဝ်ႈပိတ်ႉသေၵပုတ်ႉထႃႇၼႆႉ ပိူၼ်ႈပဵၼ်ၸဝ်ႈၽြႃးၸဝ်ႈမျၢတ်ႈၼႆႉ ဢမ်ႇတၵ်းလူဝ်ႇၼပ်ႉယမ်ၽႂ်လူး ၸွင်ႇၸႂ်ႈ။ ဢမ်ႇတၵ်းလူဝ်ႇၵႂႃႇဝႆႈၽႂ်လူး ၽြႃးၸဝ်ႈၸိူဝ်းၼၼ်ႉတႄႉ ၵႂႃႇဝႆႈၵူၼ်းႁိူၼ်းၵေႃႈ မၼ်းၸိုဝ်ႈၽိင်ႈမၼ်း တေၵႂႃႇၼပ်ႉယမ်ၵေႃႈ မၼ်းၸိုဝ်ႈၽိင်ႈမၼ်းလႄႈ ၸဝ်ႈပိတ်ႉသေၵပုတ်ႉထႃႇၵေႃႈ ၸုၵ်းႁေတုင်းသွမ်း ၸုၵ်းႁေပႆႁေတုင်းသွမ်း ၼေႃႇလွင်းဢုပႃႇလိၼႆႉ လႆႈႁၼ်ၼႃႇ။ ၶိုဝ်းမၼ်းလႆႈႁၼ်ၼႆႉ မၼ်းၸႂ်လမ်ဢႃႈ။ ပဵၼ်ႁၼ်ၼေႃႈ ၸႂ်လမ်တေႃႇၸဝ်ႈၼၼ်ႉၼႃႇ။ ႁဵတ်းသင်ပိူၼ်ႈၼပ်ႉယမ်ၵဝ်တင်းမိူင်းၼႆႉ မၼ်းၸဝ်ႈလႆႈၼပ်ႉယမ်ၼႆ ၸႂ်လမ်ဢွၵ်ႇမႃး ထုမ်ႇၼမ်ႉလၢႆး ထုၺ်း ယူႇၼႂ်းၸၢင်ႉၼႆႉ ထုမ်ႇၼမ်ႉလၢႆး ၽိင်ႈ ဢၢႆၵူၼ်းယွၼ်း ၸႂ်ႈၼႆဝႃႇ။ ဢၢႆယုတ်ႈ ဢၢႆၵူၼ်းယွၼ်း ဢၢႆၶီႈၶႃႈ ဝႃႈၼႆ တီႈၸဝ်ႈပိတ်ႉသေၵပုတ်ႉထႃႇၼႆႉ ပဵၼ်ဝၸီၵမ်ႇၼႃႇ။ ပဵၼ်ၼင်ႇဝႃႈ သူပ်းမၼ်းၼႆႉ လႆႈဝႃႈၽိတ်းၶေႃႈၼႆလႄႈ ၸဝ်ႈပိတ်ႉသေၵပုတ်ႉထႃႇ ၶဝ်မႃးတုင်းသွမ်း မိူၼ်ၼင်ႇ မိူၼ်ပဵၼ်ၵူၼ်းယွၼ်း ၵူၺ်းၵႃႈ ပိူၼ်ႈၼႆႉ တုင်းသွမ်းၼႆႉ ပိူၼ်ႈႁႂ်ႈတၵႃႇၶဝ်လႆႈၵုသူဝ်ႇၼႆႉ ပိူၼ်ႈမႃးတုင်းဝႆႉ ၼေႃႈ။ ဢၼ်ႁဝ်းမီးၸႂ်လီ ၸင်ႇဝႃႈ လႃႇဝႃႈ ဢၢႆၵူၼ်းယွၼ်းၼေႃႈ တီႈတၢင်းၵွၵ်းၵႃႈ မီးႁႃယွၼ်းတႂ်ႈယွၼ်းၼိူဝ် မဵဝ်းၸၼ်ႉတႅမ်ႇ မဵဝ်းယုတ်ႈ မဵဝ်းယေႃး လႃႇ ၸဝ်ႈပိတ်ႉသေၵပုတ်ႉထႃႇ ၸိူင်ႉၼႆ။ ၽွၼ်းႁၢႆႉၸႃႉ ဢၼ်မၼ်းလႃႇ ၸဝ်ႈပိတ်ႉသေၵပုတ်ႉထႃႇၼႆႉၼႆႉ မၼ်းၵေႃႈလႆႈတူၵ်းငရၢႆး ၸၢတ်ႈၵမ်းလိုၼ်းသုတ်းၼႆႉ မႃးၵိူတ်ႇၼႂ်းႁေႃၵပ်ႉပိလဝတ်ႉၼႆႉၵေႃႈ ၵွပ်ႈပိူဝ်ႈဝၸီၵမ်ႇ ဢၵုသူဝ်ႇမၼ်းၼၼ်ႉၼႆႉ မႃးၵိူတ်ႇတီႈၸဝ်ႈၸွမ်ၸိုင် မႃးၵိူတ်ႇတီႈၶႃႈၸႂ်ႉၼႂ်းႁေႃ မႃးၵိူတ်ႇၵႃႈလႂ်။ ပေႃးမႃးၵိူတ်ႇတီႈၶႃႈၸႂ်ႉၼႂ်းႁေႃၵေႃႈ ပဵၼ်လုၵ်ႈၶႃႈလႄႈ ပဵၼ်ၸဝ်ႈႁႃႉ ပဵၼ်ၶႃႈ ပဵၼ်ၶိူဝ်းၶီႈၶႃႈၼႂ်းႁေႃ ပိူၼ်ႈၸႂ်ႉႁၢင်ႈၵေႃႈလႆႈႁဵတ်းဢုပႃႇလိၼႆႉ ၸႂ်ႉၽဵဝ်ႈၶီႈမႃႉၵေႃႈလႆႈၽဵဝ်ႈ ၸႂ်ႉၽဵဝ်ႈၶီႈဝူဝ်းၵေႃႈလႆႈၽဵဝ်ႈ ၼေႃႈ လႆႈႁဵတ်းၵၢၼ်ၸၼ်ႉတႅမ်ႇ ၵွပ်ႈႁၼ် ၵွပ်ႈပိူဝ်ႈသူပ်းမၼ်းလႆႈဝႃႈၽိတ်း သူပ်းမၼ်းၼၼ်ႉပဵၼ်လၢတ်ႈ ဢၼ်မီးတၢင်းၽိတ်းၼႆႉ သမ်ႉပၼ်ၽွၼ်းႁၢႆႉၸၢတ်ႈလႆႈတူၵ်းငရၢႆး ဢမ်ႇၵႃး ႁၢင်ႈၸၢင်ႈမၼ်းလႆႈမႃးပဵၼ် ၽဝၶီႈၶႃႈတင်းၼမ် ၸၢတ်ႈလႆႈမႃးပဵၼ်ရႁၼ်းတႃႇၼႆႉၵေႃႈ တိုၵ်ႉမႃးပဵၼ်ၶႃႈ တိုၵ်ႉမႃးပဵၼ်ၶီႈၶႃႈ ၵွပ်ႈႁၼ် ၵွပ်ႈပိူဝ်ႈဝၸီၵမ်ႇမၼ်းလႆႈဝႃႈပူၼ်ႉၵႂႃႇ ၵေႃႈ ၵွပ်ႈၸိူင်ႉၼႆ ႁဝ်းႁၼ်ၼႂ်းသူပ်းႁဝ်းၼႆႉ ယႃႇပေလၢတ်ႈလီဝႃႈ ၸွင်ႇၸႂ်ႈၸႂ်ႈ။ ဢၼ်ၼႆႉပဵၼ်တၢင်းၽိတ်းၼၼ်ႉ ယႃႇပေၵႂႃႇဝႃႈ ၼေႃႈ ႁဝ်းဢမ်ႇႁူႉ တႄႉတႄႉဝႃႈဝႃႈၼၼ်ႉ ၼေႃႈ ႁူႉၵေႃႈ မၼ်းတွင်ႈလူဝ်ႇဝႃႈ ပေႃးဝႃႈၼႆၵေႃႈ မၼ်းပဵၼ်ၵၢၼ်ႁဝ်း ပဵၼ်ၵမ်ႇမ မၼ်းပဵၼ်ၵၢၼ်တြႃးၵႂႃႇပဵၼ် မၼ်းလႄႈဝႃႈ မဵဝ်းၶီႈၶႃႈ မဵဝ်းၸၼ်ႉတႅမ်ႇ မၼ်းၵေႃႈဝႃႈပဵၼ်ၸၢတ်ႈၸၼ်ႉတႅမ်ႇ ၸၢတ်ႈတၢင်းလိုၼ်းသုတ်းၼႆႉ ပိူဝ်ႈဝႃႈ ၸဝ်ႈဢႃႇၼၼ်ႇတႃႇ ဢႃႇၼၼ်ႇတႃႇၶဝ် တေႇဝတၢတ်ႈၶဝ် ဢၼုရုတ်ႉထႃႇၶဝ် ၸိူဝ်းၼႆႉ တေမႃးႁဵတ်းရႁၢၼ်းၼႆၵေႃႈ ၸဝ်ႈၶမ်းသုထေႃးတၼဝႃႈ လုၵ်ႈၸၢႆးၵေႃႈပဵၼ်ၽြႃးယဝ်ႉ ၵမ်းၼႆႉလႄႈ မၼ်းပဵၼ်ၶုၼ်သၵ်ႉၵျႃႇဝတေး မၼ်းပဵၼ်ၽြႃးယဝ်ႉလႄႈ ၼႂ်းၶိူဝ်းၶုၼ်ႁဝ်း ၶိူဝ်းသၵ်ႉၵီႇႁဝ်း ၽႂ်ၶႂ်ႈႁဵတ်းရႁၢၼ်းၵေႃႈ ၵႂႃႇလႃႈ ၵေႃႈၶၢမ်ႈပႃးယဝ်ႉၼႆ ၸိူဝ်းပဵၼ်ၸၢႆးမၢဝ်ႇၼႆႉ ႁၼ်ၼႂ်းမွင်ၶုၼ်ၸၢႆးၵေႃႈ ၼႂ်းဝၢင်းၵႂႃႇႁဵတ်းရႁၢၼ်းၼႆႉ ပႃးပဵၼ်တေႇဝတၢတ်ႈၶဝ် ဢႃႇၼၼ်ႇတႃႇၶဝ် ဢၼုရုတ်ႉထႃႇၶဝ်ၼႆႉ ၼေႃႈ ဢွၼ်ၵၼ်ၵႂႃႇ ဢုပႃႇလိၼႆႉၵေႃႈ ၵႂႃႇၸွမ်းမၼ်း မၼ်းပဵၼ်ၶႃႈၸႂ်ႉ တေႇဝတၢတ်ႈၶဝ် ဢၼုရုတ်ႉထႃႇၶဝ်ၸိူဝ်းၼႆႉ မၼ်းၵေႃႈၵႂႃႇၸွမ်းမၼ်း ၵႂႃႇၽႅဝ်ၵေႃႈ ၶဝ်လႆႈၵႂႃႇၸူးတီႈၽြႃးပဵၼ်ၸဝ်ႈၼႆၵေႃႈ ၶူဝ်းငိုၼ်းၶမ်း ဢၼ်ၶုၼ်ၸၢႆးၶဝ်ၸိူဝ်းၼႆႉ ႁွႆႈတိုဝ်းဝႆႉၸိူဝ်းၼၼ်ႉ မူတ်းမူတ်းႁေ ဢဝ်ပၼ်ဢုပႃႇလိ ဢဝ်ပၼ်ဢုပႃႇလိ ဢုပႃႇလိ မႃးဢဝ်ႁေၵႂႃႇယူႇတၢင်ႇတီႈ သီႇလႅင်ႇၼၼ်ႉ ၵွႆးမႃးတီႈမိူင်းၵပ်ႉပိလဝတ်ႉ ဝႆႉပဵၼ်မိူဝ်းလႃႈ။ ၶူဝ်းၼႆႉၵေႃႈ ၶူဝ်းငိုၼ်းၶမ်းၼၼ်ႉ ပဵၼ်ၵႃႈၶၼ်ယႂ်ႇဝႆႉ မၼ်းၵိၼ်ၸၢႆႇၼႆႉ မၼ်းသဵင်ႈလႆႈ တေႃႇသူႈသုတ်းပၢၼ်။ လဵဝ်မၼ်းၼႆႉၵေႃႈ မၼ်းၵေႃႈဢမ်ႇသိုဝ်ႉၶႃႈႁဝ်းယဝ်ႉၼႆ လူတ်းပၼ်မၼ်း ပေႃးဝႃႈၶႃႈၼႆၵေႃႈ မၼ်းၵေႃႈလႆႈငိုၼ်းၶမ်းလူင်းၼႆ ပဵၼ်ပူၵ်ႉလူင်းမႃး တဵင်ႈလူင်းမိူဝ်း ဢၼ်ၶုၼ်ၸၢႆးၶဝ် ၸဝ်ႈဢႃႇၼၼ်ႇတႃႇၶဝ် တေႇဝတၢတ်ႈၶဝ် ဢၼုရုတ်ႉထႃႇၶဝ် လႆႈၵႂႃႇႁဵတ်းရႁၢၼ်းပႆၼေႃႈ ၵႂႃႇပႆၵႂႃႇၸူးၵျွင်းၽြႃးပဵၼ်ၸဝ်ႈ လႆႈၵႂႃႇႁဵတ်းရႁၢၼ်း ၶူဝ်းငိုၼ်းၶမ်းၵေႃႈ ပၼ်သုမ်းမူတ်း မၼ်းၼႆႉဢမ်ႇလႆႈမူတ်း မၼ်းၵေႃႈဝူၼ်ႉဝႃႈ ဢေႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃး မႃးၼၼ်ႉ မၼ်းၼပ်ႉတေႃႇလူင်းၼႆ တေႃႇလုၵ်ႈၸၢႆး ၸဝ်ႈလုၵ်ႈၸၢႆးၶုၼ်ၵေႃႈၼႆႉ ပိူၼ်ႈၼင်ႇၸုၼ်ႉလႄႈ ၶူဝ်းငိုၼ်းၶမ်း ပိူၼ်ႈၼင်ႇၵႂႃႇႁဵတ်းလႆႈရႁၢၼ်း ဢၼ်ၵဝ်ၼႆႉ တမ်းမီးႁၢင်ႈလႆႈ ႁဵတ်းၵေႃႈဢမ်ႇႁဵတ်းလႆႈဢႃႈ ၼႆ မၼ်းၵေႃႈ ဢၼ်ငိုၼ်းၶမ်းပိူၼ်ႈပၼ်မၼ်းၼၼ်ႉၵေႃႈ မႃးဢဝ်ၵႂႃႇမႃး ပိူၼ်ႈလႆႈဝႃႈ ၵေႃႈမီးငိုၼ်းၶမ်းၼမ် ပိူၼ်ႈလႆႈမႃးၸူၼ်ၵေႃႈ ပိူၼ်ႈမႃးပွၵ်ႈၵႂႃႇတၢႆ ပေႃးၵႂႃႇမိူဝ်းၶိုၼ်းၵႃႈပီႈလႄႈ ပိူၼ်ႈၵေႃႈ ပိူၼ်ႈလႆႈဝႃႈ ဢုပႃႇလိၼႆႉ ၵႂႃႇယဵမ်ႈတၢႆ ၶုၼ်ၸၢႆးႁဝ်းလႄႈ ဢဝ်ၶူဝ်းၶဝ်မႃး ပိူၼ်ႈလႆႈပၼ်တၢင်ႇတေႃႇ ဢမ်ႇၸိုဝ်ႈ ဢမ်ႇၸႂ်ႈလၢႆး မၼ်းၵေႃႈဢဝ်ၶူဝ်းၶူဝ်းၼၼ်ႉ ၵွင်ႉဝႆႉတီႈတႂ်ႈငဝ်ႈမႆႉၵေႃႈ မၼ်းၵေႃႈပၢႆႈၵႂႃႇၸွမ်းၶဝ်ၸဝ်ႈဢေႃႈ ပၢႆႈၸွမ်းၶုၼ်ၸၢႆးၼၼ်ႉ ၵႂႃႇၸူးတီႈၽြႃးပဵၼ်ၸဝ်ႈ ၵႂႃႇယွၼ်းႁဵတ်းရႁၢၼ်း ၽြႃးပဵၼ်ၸဝ်ႈ ၶၢမ်ႈႁဵတ်းပၼ်ဢေႃႈ မၼ်းၵေႃႈၸႅင်ႈတၢင်ႇတြႃး ၵေႃႈလႆႈပဵၼ်ၸဝ်ႈရႁၢၼ်းတႃႇပႃးၼိုင်ႈ ပဵၼ်ဢုပႃႇလိမထေႇၼႃႇ ၽၢႆႇဝိၼႄးၼႆႉ မၼ်းၸဝ်ႈၵတ်ႉၶႅၼ်ႇသေပိူၼ်ႈ ၼႆႉ ပိုၼ်းၸဝ်ႈဢုပႃႇလိ ၼႆႉပဵၼ်ဢၼ်သူပ်းႁဵတ်းၽိတ်းၼႃႇ သူပ်းဝႃႈၽိတ်းၼႃႇ သူပ်းဝႃႈမႅၼ်ႈၼႃႇ ဝႃႈၽိတ်းၼႃႇ ၼၢင်းဢမ်ႇပႃႉပႃႇလီႇမၼ်းၼၼ်ႉမီး ၼၢင်းႁၢင်ႈလီ ႁၢင်ႈလီ ၼၢင်းယိင်းၵေႃႉၼႆႉ ႁၢင်ႈလီ ႁႅင်းႁၢင်ႈလီၼႃႇလႄႈ ပိူၼ်ႈၸင်ႇဢဝ်ႁဵတ်းသင်ၼႆ ၽႂ်ၽႂ်ၵေႃႈၶႂ်ႈလႆႈၼၼ်ႉၼႃႇ ၽႂ်ၽႂ်ၵေႃႈၶႂ်ႈလႆႈမၼ်းၼႆၵေႃႈ ဢဝ်မၼ်းႁဵတ်း မႄႈမွၵ်ႇယႃႈႁႂ်ႈလႄႈ မၼ်းလႆႈႁဵတ်းမႄႈမွၵ်ႇယႃႈႁႂ်ႈ ၽႂ်ၶႂ်ႈမႃးပျေႃႇၸွမ်းမၼ်း ဝၼ်းၼိုင်ႈၶိုၼ်း 1000 1000 ၼႆ မၼ်းၵေႃႈပွၵ်ႈၼႆ ၶုၼ်မိူင်းၶဝ်ဢဝ်မၼ်းႁဵတ်းၼႆ မၼ်းၼၼ်ႉလႆႈပဵၼ်မႄႈမွၵ်ႇယႃႈ လႆႈပဵၼ်ၼၼ် ၵွပ်ႈသင်မၼ်းၼၼ်ႉလႆႈပဵၼ်မႄႈမွၵ်ႇယႃႈၼႆ ၵွပ်ႈပိူဝ်ႈသူပ်းမၼ်းၼႃႇ ၵွပ်ႈပိူဝ်ႈႁၼ် သူပ်းမၼ်းၼႃႇ ပၢၼ်ၽြႃးပဵၼ်ၸဝ်ႈၵတ်ႉသပၼႃႇ မၼ်းၵႂႃႇပတ်းဝၢင်းပွင်မူးဢႃႈ မၼ်းၵႂႃႇပတ်းဝၢင်းပွင်မူးၼႆ ႁၼ်ယိပ်းယၢပ်းၵေႃႈ မၼ်းၵေႃႈၽဵဝ်ႈပႅတ်ႈပဵၼ်ၵုသူဝ်ႇဢႃႈ ပဵၼ်ၼင်ႇၼၼ်။ ၽွၼ်းလီဢၼ်မၼ်းၵႂႃႇပတ်းပွင်မူးၼၼ်ႉ ႁဵတ်းႁႂ်ႈမၼ်းၼၢင်းပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းႁၢင်ႈ ယေႃးၵီႇၶဝ် ပေႃးၶႂ်ႈပဵၼ်ၵူၼ်းႁၢင်ႈလီႁၢင်ႈလဝ်းၼႆ လူဝ်ႇၶႂ်ႈပတ်းပတ်းၽဵဝ်ႈၽဵဝ်ႈ ယႃႇပေႁဵတ်းႁူၵ်းႁဵတ်းမိူဝ်ႇ ပေႃးႁဵတ်းႁူၵ်းႁဵတ်းမိူဝ်ႇ ပဵၼ်ၵူၼ်းႁၢင်ႈၸႃႉ ၼေႃႈ။ ပေႃးၶႂ်ႈပတ်းၵျွင်းႁိုဝ် ပတ်းႁိူၼ်းႁဝ်းႁိုဝ် ပတ်းၶဵင်ႇၽြႃးႁဝ်းႁိုဝ် ပတ်းတီႈဝၢင်းပွင်မူး ၶႂ်ႈၵႂႃႇပတ်းၼႆ ပဵၼ်ၵူၼ်းႁၢင်ႈလီ။ ၼၢင်းဢမ်ႇပႃႉပႃႇလီၼႆႉ မႃးပဵၼ်ၼၢင်းႁၢင်ႈလီ။ ဝၼ်းၼိုင်ႈ ၽိူဝ်ႇမၼ်းပတ်းယူႇၸိူင်ႉၼၼ်ၼႆႉ ပိူၼ်ႈမႃးဝႆႈၽြႃးပၼ်ႇႁဵတ်းလဵၵ်ႉပွင်မူး သမ်ႉမီး ၼၢင်းယိင်းရႁၢၼ်းတႃႇပႃးၼိုင်ႈ ၼၢင်းယိင်းၽိၵ်ႉၶုၼီႇ ရႁၢၼ်းၼၢင်းယိင်းပႃးၼိုင်ႈၼႆႉ သမ်ႉဢႆဝႃႈ ပဵၼ်ဝတ်းပဵၼ်ဢၼ်ၼႆႉဢႆ ၵူၼ်းထဝ်ႈၼၼ်ႉၼႃႇ ပေႃးၵူၼ်းထဝ်ႈဢႆ ၶီႈၸႃႉမႄႈဢႆ ဢၼ်ၼႆႉၵေႃႈ သမ်ႉဢဝ်ၶီႈမူႇၶီႈတိူဝ်ႇ မၼ်းယႂ်ႇတူၵ်းသႂ်ႇၼိူဝ်ဝၢင်းၵွင်မူး။ ၼၢင်းဢမ်ႇပႃႉပႃႇလီၼႆႉ မၼ်းၼၢင်းၵေႃႈမႃးပတ်း သမ်ႉမႃးႁၼ်ၶီႈတိူဝ်ႇဢၢင်ႈဢၢင်ႈတူၵ်းဝႆႉၼိူဝ်ဝၢင်းၵွင်မူး မၼ်းၼၢင်းၸႂ်လမ်ၼႆႉ ဝႃႈၸိူင်ႉႁိုဝ် မႄႈမၢၵ်ႇၼမ်ၵေႃႉလႂ် မႃးထူမ်ႇၼမ်ႉလၢႆးၼိူဝ်ၵွင်းမူးၼႆႉၼႆ ပတ်းပႅတ်ႈၸဵတ်းပႅတ်ႈၵေႃႈ ဢၼ်မၼ်းဝႃႈၼၼ်ႉၼႆႉ မၼ်းၵႂႃႇဝႃႈၺႃးရႁၢၼ်းတႃႇ ၵႂႃႇဝႃႈၺႃးၽႂ် ပေႃးၵႂႃႇဝႃႈၺႃးရႁၢၼ်းတႃႇ ပဵၼ်သူပ်းဝၸီႇၵမ်ႇၵႂႃႇၼၼ်ႉ ဝၸီႇၵမ်ႇဢၵုသူဝ်ႇ ဢွၵ်ႇတၢင်းလီဝႃႈ ၵႂႃႇတၢင်းလီၼၼ်ႉၵေႃႈ မၼ်းၼၢင်းလႆႈမႃးပဵၼ် ပဵၼ်မွၵ်ႇယႃႈၼၼ်ႉၼႃႇ။ ၵွပ်ႈပိူဝ်ႈသူပ်းမၼ်းၼႆႉ ၵွပ်ႈပိူဝ်ႈႁႃႉ ၽြႃးပဵၼ်ၸဝ်ႈ လႆႈၵႅင်ႈၵမ် တုၵ်ႉၵရၸရိယႃႇ 6 ပီ လၢႆပီ လႆႈၵႅင်ႈၵမ် 6 ပီ ၵႅင်ႈၼႃႇ လႆႈၵႅင်ႈတႄႉၼႆႉ မၢင်ၸဝ်ႈမၢင်ပႃး လႆႈၵႅင်ႈ 6 ဝၼ်းၼႆႉ မၢင်ၸဝ်ႈမၢင်ပႃး လႆႈၵႅင်ႈ 10 ဝၼ်းၼႆႉ ပဵၼ်ၽြႃး ၽြႃးပဵၼ်ၸဝ်ႈၵေႃးတမ သင်လႆႈၵႅင်ႈၵမ် 6 ပီၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵတ်ႉသပ ပဵၼ်ၽြႃးမႃး ၼွၵ်ႈလွင်းၽြႃးပဵၼ်ၸဝ်ႈ ပဵၼ်ၸေႃးတိပႃႇလၼႆႉ ပဵၼ်ၶိူဝ်းၸၼ်ႉသုင် တႄႉၵေႃႈ မၼ်းမႃးၵႂႃႇဝႆႈၽြႃး ၽြႃးပဵၼ်ၸဝ်ႈပဵၼ်ၽြႃးမႃး ၵုင်ႇမုၼ်ၼွင်ႉၸဝ်ႈယႂ်ႇတႄႉၼႆ မႃးႁွင်ႉ ၸေႃးတိပႃႇလ ၼွၵ်ႈလွင်းၽြႃး ဢမ်ႇၶႂ်ႈၵႂႃႇလူး ဢမ်ႇၵႂႃႇ ၽြႃးမႃးပဵၼ်ၽြႃးမႃးၵေႃႈ လႆႈဢမ်ႇၵႂႃႇ ဢမ်ႇၶႂ်ႈၵႂႃႇဝႆႈ ၶဝ်ပဵၼ်ၶိူဝ်းၸၼ်ႉသုင်ၼႃႇ ဢမ်ႇၶႂ်ႈၵႂႃႇ တႄႉၵေႃႈ မႃးၸူးမၼ်းၼႃႇ မႃးလႄႈ လီၵႂႃႇဝႆႈ ၽြႃးၸဝ်ႈ လီထွမ်ႇမၼ်းၵႂႃႇ ၵႂႃႇ တႆးၵွင်ၼၼ်ႉ ၶႃႈၸႂ်ႉၵေႃႈဝႃႈ တႆးၵွင်ၵေႃႈဝႃႈ ၶၢမ်ႇမိူၼ်ၵၼ်ၼႃႇ။ ၶႂ်ႈမၼ်းၵႂႃႇဝႆႈၼႃႇ ၶႂ်ႈမၼ်းၵႂႃႇႁၼ်ၼႃႇလႄႈ တႆးၵွင်ၵေႃႈ မၼ်းၵႂႃႇ ၼေႃႈ လွင်းၽြႃးပဵၼ်ၸဝ်ႈ တႆးၵွင်မၼ်း ဢၼ်ပဵၼ်ၶႃႈၸႂ်ႉမၼ်းၼၼ်ႉ ၸႂ်လမ်ႁေလႄႈ ၸူးယိပ်းငမ်းၸွၵ်းႁူဝ်မၼ်း ၸၼ်ၵေႃႈႁူဝ်မၼ်းၼႃႇ ၸၼ်ၶူၼ်ႁူဝ်မၼ်းၼႃႇ ၵဝ်ၵွင်ႉတႄႉၼႆႉ မၼ်းဢမ်ႇၵႂႃႇၼႃႇ မၼ်းဢမ်ႇၵႂႃႇမိူဝ်ႈလႂ်ၼႆ ၶႂ်ႈမႃးဝႆႈ ဝႆႈၵုသူဝ်ႇၼႆႉ ၵဝ်ၵွင်ႉၼႆ မၼ်းၼႃႇ တူၵ်းၸႂ် ဢၢႆႈၼႆႉ ပဵၼ်ၶႃႈၸႂ်ႉၵဝ်လႆႈ ယင်းဢမ်ႇႁတ်းႁၼ်တူၺ်းၼႃႈၵဝ် လီလီငၢမ်းငၢမ်း ၵပ်းၵၢႆႇၼႂ်းၽြႃးမႃးၼႆႉ မၼ်းလႆႈႁတ်းယိပ်းၸွၵ်းႁူဝ်ၵဝ်လႆႈမႃး ႁတ်းၸၼ်ယွႆႈႁူဝ်ၵဝ်လႆႈ ၽြႃးမႃးဝႃႈၼႆႉ ၶိတ်ႉတေမဵတ်ႉလူႇတႄႉ ၵႂႃႇၵႂႃႇ ဝႃႈၼႆ ၸင်ႇၵႂႃႇ ပေႃးၵႂႃႇ ၵေႃႈဝႆႈ ၽြႃးပဵၼ်ၸဝ်ႈၵေႃႈ တႆးၵွင်ၵေႃႈလၢတ်ႈ ႁွင်ႉၸဝ်ႈတိပႃႇလမႃးၼႆႉ မၼ်းၶႂ်ႈမႃး ႁွင်ႉလၢႆၵေႃႈမႃး ၶႃႈလႆႈၸၼ်ယွႆႈႁူဝ် မၼ်းၵေႃႈလႆႈမႃး ၽြႃးပဵၼ်ၸဝ်ႈၵတ်ႉသပၵေႃႈ ႁူႉၼႃႈႁၼ်လင် မၼ်းၼႆႉၶႂ်ႈမႃး မၼ်းၼႆႉယၢမ်ႈၵႅၼ်ႇၵမ်လီမႃးႁေ ၵေႃႈယွၼ်းသူးပဵၼ်ၽြႃးသူၼိုင်ႈလူးဝႃႈ။ မိူဝ်းၼႃႈမႃး ဢၼ်တေပဵၼ်ၽြႃးသိုပ်ႇတၢမ်းမႃးထႅင်ႈၼႆႉ တေပဵၼ်မၼ်းၸဝ်ႈၼႆႉဢေႃႈ တေပဵၼ်ၵေႃးတမၼႆဝႃႈ။ ပေႃးၼၼ် မၼ်းၵေႃႈႁူႉတူဝ်မၼ်း ႁႃး ၵဝ်ၼႆႉတေပဵၼ်ၽြႃးၵေႃးတမဝႃႈၼႆ မၼ်းၵေႃႈၼပ်ႉယမ်ၽြႃးၵတ်ႉသပၵႂႃႇ။ ပေႃးၼပ်ႉယမ် မၼ်းၵေႃႈထၢမ် ၸဝ်ႈၶႃႈ တႃႇတေပဵၼ်ၽြႃးမႃးၼၼ်ႉ ၸဝ်ႈသမ်ႉလႆႈၵႅင်ႈၵလႃးလၢႆၵႃႈႁိုဝ်ၶႃႈ၊ လႆႈၵႅင်ႈမႃးလၢႆလိူၼ်လၢႆဝၼ်း ထၢမ်ၸိူင်ႉၼႆ။ ၽြႃးပဵၼ်ၸဝ်ႈၵတ်ႉသပ ပိူၼ်ႈမီးပႃႇရမီႇတဵမ်ထူၼ်ႈၼေႃႈ၊ ႁဝ်းလႆႈၵႅင်ႈမႃး 6 ဝၼ်း ၼႆဝႃႈ။ လၢႆဝၼ်း ၵႅင်ႈၵမ်တြႃး တုၵ်ႉၵရသရိယႃႇ 6 ဝၼ်း ၼေႃႈ လွင်းၽြႃးပဵၼ်ၸဝ်ႈ မၼ်းၸူမ်းၼႃႇ။ ၵဝ်တႄႉ ပေႃးထၢင်ႇဝႃႈ တေလႆႈၵႅင်ႈၵမ်တြႃးလႃႈ တေလႆႈပဵၼ်ၽြႃးလႆႈ 6 ပီၵေႃႈ ၸၢင်ႈပဵၼ်ႁၢင်ႈဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ် လႆႈၵႅင်ႈ 6 ပီ ၼႆႉ ႁဝ်းၶိုၼ်းဝႃႈၼႆ ဝၸီႇၵမ်ႇႁဝ်း။ တႄႇဝႃႈ ၵူၼ်းႁဝ်းမၢင်ၵေႃႉ ႁဝ်းဢမ်ႇလီၶိုၼ်းဝႃႈတီႈတူဝ်ႁဝ်း မၢင်ၸိူဝ်းၼႆႉ ပေႃးၶဝ်လႆႈဢွၵ်ႇတၢင်းၼႆ ၵေႃႈလႆႈဝႃႈ ၼေႃႈ ၵူၼ်းႁဵၼ်းၶဝ်ဝႃႈ သူတေၵႂႃႇတၢင်းၼၼ်ႉတၢင်းၼႆႉ ႁဵတ်းၼႆႁဵတ်းၼႆၵေႃႈၼႃႇ ၸဝ်ႈႁဵတ်းၼႃႇ မၼ်းၵေႃႈတၢႆဢႃႈ မၼ်းၵေႃႈတၢႆ ၶႂ်ႈလႆႈၽူဝ်မႃးၵေႃႈဢဝ်ၼႆၵေႃႈ တၢႆတႄႉၵေႃႈမီးယူႇ ၸႂ်ႈၸႂ်ႈ။ ၼႆႉႁဝ်းၶိုၼ်းပၼ်ပျႃႇတိႁဝ်းဢမ်ႇလႆႈ ဝၸီႇၵမ်ႇႁဝ်းၼႆႉ မၼ်းၵေႃႈလီၵူဝ် သူပ်းၵိၼ်ၽိတ်းၵိၼ်ၵိူဝ်မႃးၼႆႉ မၼ်းၵေႃႈသတိ ဢၼ်ၼႆႉလွင်ႈဝၸီႇၵမ်ႇဢၵုသူဝ်ႇၼေႃႈ။ မၼေႃးၵမ်ႇၵေႃႈ ၸႂ်ဝူၼ်ႉၼႆႉ မၼ်းဢွၵ်ႇ ၸႂ်ၼႆႉဢွၵ်ႇပဵၼ်ၼႃႇ ၸႂ်ၼႆႉဢွၼ်ႁဵတ်းၼႂ်းတၢင်းၼၼ်ႉ မီးၼႆဝႆႉဢႃႈ။ တႄႉဢၼ်ႁဝ်းႁဵတ်းယူႇၼႆႉ တူဝ်ႁဵတ်းသူပ်းဝႃႈ ၸႂ်ၵႅၼ်ႇတူဝ်ၼႆႉ ၽၢႆႇဢၵုသူဝ်ႇၵေႃႈမီး ၽၢႆႇၵုသူဝ်ႇၼႃႇ ၸွင်ႇမီး ၽၢႆႇၵုသူဝ်ႇၵေႃႈ မၼ်းၵေႃႈ တူဝ်လႂ်မီးဢႃႈ။ တႄႉၵေႃႈ ၵၢၼ်လီၵုသူဝ်ႇဝႃႈၼၼ်ႉ ၵၢၼ်မဵဝ်းလႂ်ၵေႃႈ ၸွင်ႇႁွင်ႉၵုသူဝ်ႇ ႁဝ်းၵေႃႈမႃးဝူၼ်ႉတူၺ်းဢိတ်းၼိုင်ႈ။ ၽႃႇသႃႇမၢင်ၸိူဝ်း ၵူၼ်းမၢင်ၵေႃႉၼႆႉၵေႃႈ ဢမ်ႇႁူႉၸၵ်းၵုသူဝ်ႇ ႁဵတ်းႁိုဝ်ဢမ်ႇႁူႉၸၵ်းလႃႇ။ ၶဝ်သွၼ်ၵၼ်ၽိတ်းဝႆႉ သြႃႇၶဝ်သွၼ်ၽိတ်းဝႆႉ ၸၢဝ်းၶိူဝ်းၶဝ်ယုမ်ႇၽိတ်းဝႆႉလႄႈ ၶဝ်ၵေႃႈထၢင်ႇပဵၼ်ၵုသူဝ်ႇၵေႃႈ မၢင်မဵဝ်းမၼ်းဢမ်ႇၸႂ်ႈၵုသူဝ်ႇ ပဵၼ်ဢၵုသူဝ်ႇၵေႃႈ မီးတင်းၼမ်။ မိူၼ်ၼင်ႇဝႃႈ မၢင်ၸိူဝ်း ၶဝ်လႆႈႁေႃးၵၼ်သွၼ်ၵၼ်ဝႃႈ သတ်းတိရိတ်ႉသၢၼ်ႇၸိူဝ်းၼႆႉ ၵႆႇဝႃႈ မူဝႃႈ မႃဝႃႈ ဝူဝ်းၵႂၢႆးၸိူဝ်းၼႆႉ ၽြႃးပဵၼ်ၸဝ်ႈၽၢၼ်ႇမႃးပၼ်တႃႇၵူၼ်းၵိၼ်။ ၶႃႈသၢင်ႇၼၢင်းမဵဝ်းဝႃႈၼႆလူး ၸင်ႇဝႃႈဝႃႈ ၵႆႇၼႆႉ ပေႃးႁဝ်းယွပ်းမၼ်းႁေ ထိုဝ်ၶေႃးမၼ်းႁေ ႁဝ်းၶိုၼ်းၵိၼ်ၼိူဝ်ႉမၼ်းၼႆလႄႈ ႁဝ်းလႆႈၵုသူဝ်ႇ ၶဝ်ဝႃႈၼႆ။ ၽႃႇသႃႇၸိုင်ၽိတ်း ဝႃႈၽႃႇသႃႇမဵဝ်းၼိုင်ႈၸွင်ႇလီ ၶဝ်ဢမ်ႇႁူႉၸၵ်းၵုသူဝ်ႇဢၵုသူဝ်ႇ တႄႉဝႃႈ ၶဝ်ဝႃႈ ၶဝ်လႆႈထိုဝ်ၵိၼ်ၵႆႇ ထိုဝ်ၵိၼ်မူ ထိုဝ်ၵိၼ်ဝူဝ်း ၶဝ်လႆႈၵုသူဝ်ႇ ၶဝ်ဝႃႈ ၵူၼ်းႁဝ်းၶျွတ်ႈၶဝ်ပႅတ်ႈ ၼႆဝႃႈ။ ၽြႃးပဵၼ်ၸဝ်ႈတႄႉ ၸိုဝ်ႈသတ်းတိရိတ်ႉသၢၼ်ႇၵေႃႈ ၶဝ်ၵေႃႈႁၵ်ႉတူဝ်ၸႂ်ၶဝ် မိူၼ်ႁဝ်းႁၵ်ႉတူဝ်ၸႂ်ႁဝ်းယဝ်ႉ။ လူဝ်ႇမီးၸႂ်ၵရုၼႃႇ ဢီးလူၼိူဝ်ၶဝ် ၸင်ႇဝႃႈဝႃႈ ပေႃးႁဵတ်းၽိတ်းၵေႃႈ တေလႆႈတၢင်းၽိတ်း တေမႃးပၢႆႉတူဝ်ႁဝ်းၼၼ်ႉ ၽႂ်ႁဵတ်းၵေႃႈ ၼႆႉပဵၼ်ၼိယႃႇမ ၵမ်ႇမၼိယႃႇမၼႃႇ ၼၼ်ႉ ၽြႃးပဵၼ်ၸဝ်ႈႁၼ်ဢၼ်မၢၼ်ႇမႅၼ်ႈမၼ်းလႄႈ မၼ်းၸဝ်ႈလၢတ်ႈၼႄ လွင်ႈမၢၼ်ႇမႅၼ်ႈမၼ်းၵေႃႈ ၸိုဝ်ႈဝႃႈ ၽြႃးပဵၼ်ၸဝ်ႈၸႂ်ႉပဵၼ်ၸိုဝ်ႈ။ ပေႃးႁဵတ်းၸိူင်ႉၼႆ တိုၼ်းတေပဵၼ်ၼႆ ၵေႃႈႁဵတ်းၵေႃႈပဵၼ်ယဝ်ႉ။ ပေႃးႁဵတ်းလွင်ႈလီ ၵေႃႈႁဵတ်းလွင်ႈလီၵေႃႈ မၼ်းၵေႃႈပဵၼ်လွင်ႈလီၼႆ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈၸိူင်ႉၼႆ။ ၽႃႇသႃႇမၢင်ၸိူဝ်းၼႆႉ ဢမ်ႇႁူႉ ပေႃးထိုဝ်ၶေႃးၵႆႇၶေႃးဝူဝ်း ၵိၼ်ၼႆ ႁဝ်းလႆႈၵုသူဝ်ႇမၼ်းဢိူဝ်ႈ ၶဝ်ၵေႃႈဝႃႈၸိူင်ႉၼႆ။ ၵေႃႈမၼ်းၵေႃႈ ထိုဝ်ၶေႃးပႄႉ ၶေႃးဝူဝ်း ၶေႃးၵႂၢႆး တၢင်ႇၽီ သွင်ႇၽီ ၸိူဝ်းၼႆႉ ၶဝ်ထၢင်ႇဝႃႈ ၶဝ်လႆႈၵုသူဝ်ႇ မၼ်းၸႂ်ႈ မၼ်းပဵၼ်ဢၵုသူဝ်ႇ။ ၵွပ်ႈပိူဝ်ႈႁင် မၼ်းပဵၼ်ဢၵုသူဝ်ႇ ၵွပ်ႈပိူဝ်ႈမီးတၢင်းၽိတ်း မီးဢၼ်ၼေႃႈ သမ်ႉတေပၼ်ၽွၼ်းႁၢႆႉ တေပၼ်ၼင်ႇ တေပၼ်ၽွၼ်းႁၢႆႉ မၼ်းဢဝ်ၵႆႇတၢႆၵေႃႈ မၼ်းၵေႃႈတေလႆႈမီးတၢင်းၽိတ်း ပႃႇၼႃႇတိပႃႇတေႇ မၼ်းၵေႃႈတေၺႃးတၢမ်ႇ ပႃႇၼႃႇတိပႃႇတေႇ ပေႃးမၼ်းပဵၼ်ၵႆႇၵေႃႈ မၼ်းၵေႃႈတေထိုဝ်ၶေႃးမၼ်း မၼ်းၵေႃႈတေႁူႉလႃႈၼေႃႈ မၼ်းမီးတၢင်းၽိတ်းၼႃႇ။ ၼႂ်းၵၢၼ်ၵုသူဝ်ႇၼၼ်ႉ သမ်ႉပဵၼ်ၸိူင်ႉႁိုဝ်ဝႃႈ ၵုသလႃႇ ဢၼဝိသ သုၶဝိပႃႇၵ လၵ်ႉၶၼႃႇ။ ၵၢၼ်ၵုသူဝ်ႇၼၼ်ႉၼႆႉ မၢႆၼိုင်ႈ ဢမ်ႇမီးတၢင်းၽိတ်း ဢမ်ႇမီးသင် သမ်ႉတေပၼ်ၽွၼ်းလီဝႃႈ တေပၼ်သင်ထႅင်ႈ ယႃႇၸူႇၵုသူဝ်ႇၼၼ်ႉၼႆႉ မီးသွင်ဢၼ်ၼႆႉ ၼိုင်ႈ ဢမ်ႇမီးတၢင်းၽိတ်း သွင် တေပၼ်ၽွၼ်းလီ။ ၵၢၼ်ဢမ်ႇမီးတၢင်းၽိတ်းဢၼ်ၼၼ်ႉၼႆႉ ပဵၼ်ႁၢင်ႈလႃႇၼႆ မိူၼ်ၼင်ႇဝႃႈ ၵူၼ်းပႆတၢင်းႁိူဝ်ႉမႃး ၸွမ်းတၢင်းၼိုင်ႈၵေႃႉ ၶေႃးမၼ်းႁႅင်ႈၼႃႇ လႅတ်ႇၵေႃႈမႆႈၼႃႇၼႆ ႁဝ်းဢဝ်ၼမ်ႉတဝ်ႈၼိုင်ႈ ၵႂႃႇပၼ်မၼ်းၵိၼ် ၸွင်ႇမီးတၢင်းၽိတ်း။ မႂ်းဢဝ်ၼမ်ႉၵႂႃႇလဵင်ႉၵူၼ်းၼၼ်ႉ ႁဝ်းတေၺွပ်းမႂ်းဢိူဝ်ႈၼႆ ၸွင်ႇပူႇၵီႇတေဝႃႈ ၸွင်ႇတေပေႃႉ ၸွင်ႇတေႁႅမ်။ ဢၼ်ႁဝ်းဢဝ်ၼမ်ႉၼႆႉ ၵႂႃႇၸႃႇၵႃႉပၼ်ပိူၼ်ႈၼၼ်ႉၼႆႉ ဢၼ်ၼႆႉပဵၼ်ၵၢၼ်လီဢိူဝ်ႈ မၼ်းမီးတၢင်းၽိတ်း ယဝ်ႉၵေႃႈ ပၼ်ၽွၼ်းလီ ၸွင်ႇပၼ်ၼႃႇ။ ဢၼ်ၼႆႉ ႁဝ်းၵေႃႈလႆႈပၼ်မၼ်းၵေႃႈ ၸႂ်ႁဝ်းၸွင်ႇၸူမ်း၊ မၼ်းလႆႈၵိၼ်ၵႂႃႇၼႆၵေႃႈ ႁိူဝ်ႉမၼ်းၸွင်ႇႁၢႆ၊ ၶေႃးႁႅင်ႈမၼ်းၸွင်ႇပဵၼ်၊ မၼ်းၵေႃႈ ဢေႃႈ ၸူမ်းၶႃႈ မၼ်းၵေႃႈလႆႈတွင်းႁဝ်းဝႆႉဢိူဝ်ႈ ၸွင်ႇၸႂ်ႈ။ ႁိူၼ်းၼၼ်ႉ မၼ်းၼၼ်ႉ မႃးပၼ်ၵေႃႈ ၵိၼ်ၼမ်ႉဢဝ်တဝ်ႈဢိူဝ်ႈ ၼႆၵေႃႈ ၵႂႃႇႁၼ်ၼၼ်ႉၵေႃႈလႆႈၵေႃႈ မၼ်းမီးၵျေးၸူးၼိူဝ်ၵၼ် မၼ်းလိုမ်းၵၼ်လူး။ ႁဝ်းၵႂႃႇ ဢၼ်ၼႆႉ မၼ်းပဵၼ်ၵၢၼ်ၵုသူဝ်ႇ မီးတၢင်းၽိတ်း သမ်ႉပၼ်ၽွၼ်းလီ။ ႁဝ်းဢဝ်ၶဝ်ႈမုၼ်းၶႅပ်းၼိုင်ႈ ၵႂႃႇဢွႆႇမႃ ၵႂႃႇဢွႆႇႁႃႉ မႃၼႆႉ ပေႃးၶဝ်လႆႈၵိၼ်ၼႆ ၸွင်ႇၶဝ်တွင်း ၸွင်ႇၶဝ်တွင်းၵေႃႈဢွႆႇမၼ်း တွင်းဢိူဝ်ႈ။ ဢၼ်ႁဝ်းၵႂႃႇဢွႆႇမႃၼၼ်ႉ ႁဝ်းၵႂႃႇပၼ်မၼ်းၵိၼ်ၼၼ်ႉၼႆ ႁဝ်းဢမ်ႇမုင်ႈမွင်းႁၼ် ႁဝ်းႁႂ်ႈမၼ်းလႆႈၵိၼ်ၼႆ မၼ်းဢမ်ႇတွင်းမႆႈၼႃႇၼႆ ၵႂႃႇဢွႆႇမၼ်းၵိၼ် မၼ်းၶွၼ်ႈႁၢင်ႈၵိၼ် ၵိၼ် ၵိၼ် မၼ်းၵေႃႈတွင်းႁဝ်းဝႆႉ မႃတူဝ်ၼၼ်ႉ ၶႂ်ႈႁၢႆႉၼႃႇ ၼႂ်းႁၢႆႉၼႃႇ ၼေႃႈ။ ပေႃးဝႃႈဢဝ်ၶဝ်ႈမုၼ်းၵႂႃႇဢွႆႇမႃၼႆ ၵူၼ်းၼႂ်းပွၵ်ႉၼႂ်းၽၢႆႇ မႃးၵႂႃႇဢွႆႇယၢင်ႈမႃတူဝ်ၼၼ်ႉ ႁဝ်းလႆႈပေႃႉမႂ်း သမ်ႉဝႃႈ ပိူၼ်ႈဝႃႈ ဢေႃႈ မၼ်းလႆႈမီးၸႂ်လီ မေႃဢွႆႇ ၵႂႃႇလဵင်ႉမႃႁႂ်ႈၼေႃႈ ၼႆ ပိူၼ်ႈပၼ်တၢင်းၽိတ်းမၼ်းလူး။ ၵွပ်ႈႁၢင်ႈဢၼ်မၼ်းၵႂႃႇဢွႆႇမႃ ႁဵတ်းၸႃႇၵၼ်ၼၼ်ႉ မၼ်းမီးတၢင်းၽိတ်း သမ်ႉပၼ်ၽွၼ်းလီ ပၼ် ၸႂ်ႁဝ်းလႆႈၵႂႃႇလဵင်ႉ ၵႂႃႇဢွႆႇမႃၵေႃႈ ၸႂ်ႁဝ်းၸွင်ႇၸူမ်းဢႃႈ၊ ႁဝ်းလႆႈႁၼ်မႃၵိၼ်ၵေႃႈ ၸႂ်ႁဝ်းၸွင်ႇပျေႃႇဢႃႈ။ ဢၼ်ၼၼ်ႉမၼ်းပဵၼ်ၽွၼ်းလီ ၸႂ်ႁဝ်းလႆႈၸႂ်သိူဝ်းသႃႇ။ မႃၼၼ်ႉၵေႃႈလႆႈၵိၼ်လႆႈတွင်ႉၵေႃႈဢိမ်ႇၵႂႃႇ မၼ်းၵေႃႈႁူႉဢႅတ်ႉသႃႇၶဝ်ႈမုၼ်းၵႂႃႇ မၼ်းၵေႃႈလႆႈၽွၼ်းလီၵႂႃႇဢိူဝ်ႈ ၸွင်ႇလႆႈ လႆႈၽွၼ်းလီၵႂႃႇ။ မႃတူဝ်ၼၼ်ႉ မၼ်းႁၢႆႉလႃႇ ႁိုဝ်ႁၢႆႉလႃႇ။ ပေႃးပဵၼ်ၵူၼ်းတၢင်ႇၵေႃႉၵႂႃႇၼႆ မၼ်းၶႂ်ႈႁဝ်ႇၵေႃႈ မၼ်းတေႁဝ်ႇ၊ ၼၼ်ႉ မၼ်းၶႂ်ႈၶူပ်းၵေႃႈ မၼ်းတေၶူပ်းဢိူဝ်ႈ။ ၵွပ်ႈပိူဝ်ႈမၼ်းပဵၼ်မႃႁၢႆႉ။ ၵူၺ်းၵႃႈ ဢၼ်ႁဝ်းဢွႆႇၶဝ်ႈမုၼ်းဝႆႉ မၼ်းဝႆႉၼႆ မၼ်းတွင်းႁဝ်းလႄႈ ၸွင်ႇတေႁဝ်ႇဢဝ် ၸွင်ႇတေၶူပ်းဢဝ်။ ပေႃးႁၼ်ဢဝ် ႁၢင်ႈၼၼ်ႉတေႁိုဝ် ႁၢင်ႈၸွင်ႇတေၶွၼ်းတေႃႇဢဝ်။ ႁဝ်းၵေႃႈပဵၼ်ဢူၺ်းလီမိူၼ်ၵၼ်ၼၼ်ႉၼႃႇ။ ၵၢၼ်ၵုသူဝ်ႇၼၼ်ႉၼႃႇ ႁဝ်းၸႃႇၵယိုၼ်ႈမႅင်ႇၼႆႉ ႁဵတ်းၵၢၼ်တၢင်းလူႇတၢင်းတၢၼ်းၸိူဝ်းၼႆႉ ႁဝ်းၸိုင်ယိုၼ်ႈမႅင်ႇပၼ်ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ် ၵူၼ်းထူပ်းၽေးၽိုၼ်းၽေးၾႆး ၵူၼ်းထူပ်းၽေးသိုၵ်း ၼေႃႈ ၵူၼ်းတုၵ်ႉယၢၵ်ႈၽၢၼ်ၵႅၼ်ႇ ပိူၼ်ႈမီးႁၢင်ႈ ႁဝ်းၵေႃႈ ၸႃႇတႃႉယိုၼ်ႈယၢင်ႇၼႆႉ မၼ်းပဵၼ်ၵၢၼ်တႃႇၼၵုသူဝ်ႇၼႆႉ ၶဝ်ဝႃႈ ၶဝ်ႁၼ်ၼေႃႈ တႃႇၼၵုသူဝ်ႇ တီႈဢဝ် ႁဝ်းလဵင်ႉလူဝၢၼ်ႈတူဝ်သတ်း သတ်းမႅင်း ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ် တေႃႇဝႃႈယူႇထိုင် သင်ႇၶႃႇရႁၢၼ်း တေႃႇထိုင်ၽြႃးပဵၼ်ၸဝ်ႈၸိူဝ်းၼႆႉ ႁဝ်းလူႇတၢၼ်းၵႂႃႇၸိူဝ်းၼႆႉ ပုၵ်ႉၵူဝ်ႇ 14 ၵေႃႉၼၼ်ႉ ၼႆႉပဵၼ်ၵၢၼ်တႃႇၼၵုသူဝ်ႇ ၵွပ်ႈပိူဝ်ႈႁွင်ႉၵုသူဝ်ႇ ဢမ်ႇမီးတၢင်းၽိတ်း သမ်ႉပၼ်ၽွၼ်းလီ ႁဝ်းၵႂႃႇလူႇ ပိူၼ်ႈႁဵတ်းၵၢၼ်ႁဵတ်းၵျွင်း ႁဝ်းဢဝ်ငိုၼ်းၼႆႉၵႂႃႇလူႇ ၸွင်ႇၵူႈၵေႇတေဝႃႈ မိူဝ်ႈၵႂႃႇလူႇၼမ်ၵေႃႈ လႆႈၺွပ်းႁူဝ်မႃး ၸွင်ႇတေဝႃႈ မႃးၵႃႈၼၼ်ႉ သႃႇထုၸွမ်း ၵဝ်ႁၼ်ဢၼ်ႁဝ်းၵႂႃႇလူႇတၢၼ်းၼၼ်ႉ မၼ်းမီးတၢင်းၽိတ်း ၸွင်ႇမီး သမ်ႉပၼ်ၽွၼ်းလီ ဢေႃႈ ပေႃးမီးၵျွင်းမႃးၵေႃႈ ၵူၼ်းတေလႆႈမႃး ၶိုၼ်ႈတၢင်ႇၶိုၼ်ႈၵျွင်း တေလႆႈမႃးယူႇ ၶႅမ်ႉၶႅမ်ႉလႅပ်ႈလႅပ်ႈ ဢဝ်သိၼ်ဢဝ်ထမ်း ထွမ်ႇငိၼ်းထမ်းတြႃး တေလႆႈၽွၼ်းလီၵုသူဝ်ႇၼႆႉ ႁဝ်းႁၼ်ထိုင်ၸိူင်ႉၼႆလႄႈ ႁဝ်းလူႇႁဝ်းတၢၼ်းၼႆႉ ႁဵတ်းၵၢၼ်တႃႇၼၼႆႉ မီးတၢင်းၽိတ်း တႃႇၼမဵဝ်းလႂ်သမ်ႉဝႃႈ ၼေႃႈ ပိူၼ်ႈပဵၼ် ႁဝ်းၵႂႃႇႁဵတ်း ၵႃႇယတႃႇၼ မိူၼ်ၸိူင်ႉဝေႇဝိသႃႉႁဝ်းၼႆလႄႈ ႁဝ်းၽီပၢင်တြႃးၵၼ်ၼႆႉ ၸိူဝ်းမေႃႁဵတ်း မေႃမိုဝ်းမေႃၵႅင်ၼၼ်ႉ မႃးၸွႆႈႁဵတ်းဝေႇဝိသႃႉ ဢွၼ်ႇႁၢႆးဢွၼ်ႇယိင်းၶဝ် ၸၢႆးဢွၼ်ႇၶဝ် မႃးၸွႆႈတေႃႉမၢတ်ႇ တေႃႉဝၢၼ်ႇ လၢင်ႉမေႃႈလၢင်ႉဝၢၼ်ႇ ၼႆႉပဵၼ်ၵၢၼ်ဝေႇဝိသႃႉ ဢဝ်ႁႅင်းတူဝ်ႁဝ်းၸွႆႈဢႃႈ။ ၶဝ်မႃးၸွႆႈၸိူင်ႉၼႆၼႆႉ ၶဝ်မႃးၵႂႃႇၸွႆႈႁႅင်းဝေႇဝိသႃႉၼႆႉ ၸွင်ႇမၼ်းတေမႃးပေႃႉႁဝ်း ၸွင်ႇႁၢၼ်ၶဝ် ယဵၼ်းၶဝ် သိုၵ်းၶဝ် ၸွင်ႇတေမႃးၺွပ်းႁဝ်း ၺွပ်း ႁႅင်းၺွပ်းၵၼ်ၼႆႉ မၼ်းမီးတၢင်းၽိတ်း ၸွင်ႇမီး သမ်ႉပၼ်ၽွၼ်းလီ ၸွင်ႇပၼ်ၼႃႇ တူဝ်ႁဝ်းလႆႈႁဵတ်းၵေႃႈ ႁဝ်းၵေႃႈလႆႈၵုသူဝ်ႇ ၸိူဝ်းယေႃးၵီႇၶဝ် ႁဝ်းၵေႃႈလႆႈၵႂႃႇလဵင်ႉလူပိူၼ်ႈ လႄႈၵေႃႈ ပိူၼ်ႈၵေႃႈဢမ်ႇလႆႈယၢပ်ႇ ႁဝ်းၸွႆႈၵၼ်ႁၢပ်ႇဝႃႈ မၼ်းၵေႃႈမဝ် မၼ်းၵေႃႈမဝ်ဝႃႈၼႆႉ မၼ်းမီးတၢင်းၽိတ်း လႆႈပဵၼ်ၽွၼ်းလီ လႆႈပဵၼ်ၵႃႇယၵမ်ႇၵုသူဝ်ႇ ဢၼ်ၼႆႉ တႃႇၼၵုသူဝ်ႇၵေႃႈ ပဵၼ်ၵုသူဝ်ႇလႄႈ သီႇလၵုသူဝ်ႇၼႆႉ မီးထႅင်ႈမၢႆသွင် ႁွင်ႉသီႇလၵုသူဝ်ႇ ၶွင်ဢၼ်ၼႆႉ သီႇလၵုသူဝ်ႇၼၼ်ႉၼႃႇ ပေႃးပဵၼ်ၵုသူဝ်ႇၼႆႉ မီးတၢင်းၽိတ်း သမ်ႉပၼ်ၽွၼ်းလီၼၼ်ႉၼႃႇ။ ၵူၼ်းၵေႃႉၼိုင်ႈ မၼ်းဢမ်ႇဢဝ်တၢႆပိူၼ်ႈၼႆႉ ဢၼ်ၼႆႉ ၸွင်ႇမီးၽွၼ်း ၸွင်ႇ မၼ်းငိူင်ႉဝႄႈလွင်ႈဢဝ်တၢႆပိူၼ်ႈၼႆႉ ၸွင်ႇမၼ်းတေမႃးၺွပ်းၼႃႇ။ ပႃႇၼႃႇတိပၢတ်ႈ မၼ်းဢဝ်ပိူၼ်ႈတၢႆ တူဝ်သတ်းတၼ်းမႅင်းၵေႃႈ ၵူၼ်းၵေႃႉၼၼ်ႉ မၼ်းဢဝ်တၢႆၼႆႉ ၸွင်ႇယႄးၶဝ် သိုၵ်းၶဝ် ၸွင်ႇတေမႃးၺွပ်းၼႃႇ။ မၼ်းဢဝ်ပိူၼ်ႈတၢႆၼႆၵေႃႈ မၼ်းၵေႃႈလႆႈယူႇ ၵတ်းၵတ်းယဵၼ်ယဵၼ် သိူဝ်းသိူဝ်းသႃႇသႃႇၼၼ်ႉ ၵူၼ်းၵေႃႉၼႆႉ ၼႆႉမၼ်းမီးၽွၼ်းလီၵုသူဝ်ႇ လွင်ႈမီးပႃႇၼႃႇတိပၢတ်ႈ မၼ်းၵႂႃႇလၵ်ႉပိူၼ်ႈ မၼ်းၵႂႃႇလိူတ်ႈပိူၼ်ႈ မၼ်းၵႂႃႇလၵ်ႉပိူၼ်ႈၼႆၵေႃႈ ၵူၼ်းၵေႃႉၼႆႉၵေႃႈ မၼ်းမီးတၢင်းၽိတ်း ၸွင်ႇပႆႇလႆႈၺွပ်းမၼ်း။ မၼ်းၵႂႃႇၵူတ်ႉပိူၼ်ႈ မၼ်းၵႂႃႇပႅတ်ႉလႅၼ်ပိူၼ်ႈ မၼ်းၵိၼ်လဝ်ႈသူႇယႃႈၼႆၵေႃႈ ၵူၼ်းၵေႃႉၼႆႉ ၸွင်ႇမီးတၢင်းၽိတ်း။ မၼ်းမီးတၢင်းၽိတ်းၼႆၵေႃႈ မၼ်းတေပၼ်ၽွၼ်းလီၵႂႃႇမၼ်း။ ၵူၼ်းၵေႃႉၼႆႉ ပဵၼ်ၵူၼ်းသိုဝ်ႈသိုဝ်ႈယူႇ မီးသိၼ်မီးထမ်း လွင်ႈမေႃၸွမ်းပၵ်းပိူင် မၢႆမီႈဢုပတေႇ ၼႆၵေႃႈ ပိူၼ်ႈၵေႃႈ ယုမ်ႇယမ်မၼ်း ၸွင်ႇယုမ်ႇယမ်။ ပိူၼ်ႈၵေႃႈၼပ်ႉယမ်မၼ်းၼႆႉ ၵူၼ်းၵေႃႉၼႆႉ ဢေႃႈ ၵေႃႉၼႆႉမီးသိၼ်မီးထမ်း မၼ်းႁူႉၸွမ်းမၢႆမီႈ ၵူၼ်းၵေႃႉၼႆႉ မၼ်းဝႃႈၸိူင်ႉ မၼ်းႁဵတ်းၸိူင်ႉၼၼ်ၼႆ ပိူၼ်ႈၵေႃႈၼပ်ႉယမ်မၼ်း မၼ်းပဵၼ်ၽွၼ်းလီ ၵုင်ႇမုၼ်မၼ်းၶိုၼ်ႈမႃးၼႆႉ ပဵၼ်ၽွၼ်းလီမၼ်း ၼႆႉပဵၼ်သီႇလၵုသူဝ်ႇ ႁၼ်ၼႃႇၶႃႈ။ ၼၼ်ႉၵေႃႈ သီႇလၵုသူဝ်ႇၼၼ်ႉၼႆႉ တေမီးသိၼ်ႁႃႈႁိုဝ် သိၼ်ပႅတ်ႇႁိုဝ် သိၼ် 10 ႁိုဝ် ယဝ်ႉၵေႃႈ သိၼ်ၸဝ်ႈသၢင်ႇၶဝ် လိင်ႇ 10 ပိူင် တၢၼ်ႇ 10 ပိူင် သီႇၶိယ 75 သိၼ်ရႁၢၼ်း သီႇၶဝ် 227 ႁိုဝ်ၼႆ ၵုင်ႇမၼ်းၼႆႉ မၼ်းပိူင်ႈၵၼ်ၼႃႇ။ ၵွပ်ႈပိူဝ်ႈသိၼ်မၼ်း မၼ်းပႅၵ်ႇပိူင်ႈၵၼ်လႄႈ လႆႈႁွင်ႉဝႃႈ သီႇလၵုသူဝ်ႇ မီးတၢင်းၽိတ်းၵေႃႈ တေပၼ်ၽွၼ်းလီ ၸႂ်ႁဝ်းလႆႈသိုဝ်ႈသႃႇ သီႇလေႇၼ သုၵတိယန္တိ သီႇလေႇၼ မေႃးၶသမႃႇတႃႇ ပေႃးမီးသိၼ်ၼႆၼႆၵေႃႈ တေလႆႈႁွတ်ႈထိုင်တီႈလီ ယဝ်ႉၵေႃႈ ပေႃးမီးသိၼ်ၼႆ တေလႆႈႁွတ်ႈထိုင်သုၵတိ ၼၼ်ႉၼႃႇ ၼႆႉၽွၼ်းလီသိၼ်ၼႃႇ ၼႆႉသီႇလၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ မီးထႅင်ႈဢၼ်ၼိုင်ႈ ၵုသူဝ်ႇဢၼ်ထႅင်ႈ သမထၵုသူဝ်ႇၼႆႉၵေႃႈ ၼႂ်းၵၢၼ်သမထၼႆႉ ပဵၼ်ၵၢၼ်ဢၼ်ႁဵတ်းႁႂ်ႈၸႂ်ၼိမ်ၼႆ ယေႃးၵီႇၶဝ်တွင်းဝႆႉၸိူင်ႉၼႆ။ ၵၢၼ်ဢၼ်ႁဵတ်းႁႂ်ႈၸႂ်ႁၢင်ႈ ႁဵတ်းႁႂ်ႈၸႂ်ၼိမ် ၸႂ်ၼႆႉမၼ်းမီးမုၼ်ႈၶႆႇၵိလေႇသႃႇ ၸႂ်ႁဝ်းၼႆႉမၼ်းၸိုၼ်ႈသႂ် မီးမုၼ်ႈၶႆႇၵိလေႇသႃႇ မၼ်းပဵၼ်မႃး ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸိူဝ်းၼႆႉ မၼ်းပဵၼ် ၼႆႉပဵၼ်ၸႂ်ၸိုၼ်ႈသႂ် ၽွင်ႈဝႃႈ ၵၢၼ်သမထ ၵၢၼ်ၸႂ်ၼိမ်ၼႆႉ လၢႆးႁဵတ်းၵၢၼ်သမထ မီးယူႇ 40 လၢႆး။ မိူၼ်ၼင်ႇဝႃႈ မဵတ်ႉတႃႇၽႃႇဝၼႃႇ ႁဝ်းဝႃႈၼႆၼႆႉ ၽႃႇဝၼႃႇ မဵတ်ႉတႃႇၽႃႇဝၼႃႇၼႆႉ ဢီႈသင်ၼႆဝႃႈ မဵတ်ႉတႃႇၽႃႇဝၼႃႇၼႆႉၼႆႉ ႁဝ်းတေလႆႈဝႆႉတူဝ်ပိူၼ်ႈ ပဵင်းတူဝ်ႁဝ်း မိူၼ်တူဝ်ႁဝ်း။ ႁဝ်းသူင်ႇမဵတ်ႉတႃႇၼႆႉ ဢဝ်ဝေႇလႃႇႁဝ်းမီး ယႃႇပေမီး မီးၶဵၼ်သဵင်ၵၼ် ဢပျႃႇပိသႃႇႁဝ်းမီး ဢၼိၵႃႇမေသု ယတၼႃႇ ပတိႁႃႇရႃႇမိၼႆႉ ႁႂ်ႈတူဝ်ႁဝ်း ယႃႇပေႁႂ်ႈမီး မီးၶဵၼ် ႁႂ်ႈၵတ်းယဵၼ်သဵင်ၵၼ် ႁဝ်းဝႆႉၸႂ်တူဝ်ႁဝ်း ႁႂ်ႈမၼ်းၵတ်းၸိူဝ်ႉယဵၼ်ၸႂ် လွတ်ႈၽေးၶဵၼ်ၼၼ်ႉ တီႈတူဝ်ပိူၼ်ႈၵေႃႈ ႁဝ်းၵေႃႈတေဝႆႉမိူၼ်တူဝ်ႁဝ်း။ ၵူၼ်းၼႆႉ ၵူဝ်ၺႃးၽေးၵူႈၵေႃႉ သွင်ၵေႃႉ၊ ၵူဝ်လႆႈပဵၼ်ၸဵပ်းၵူႈၵေႃႉ သွင်ၵေႃႉ၊ ၵူဝ်လႆႈမႆႈၸႂ်ၵူႈၵေႃႉ ၵူၼ်းၼႆႉ သွင်ၵေႃႉ။ ၸိူင်ႉၼင်ႇ ႁဝ်းၵေႃႈ ဢမ်ႇၶႂ်ႈတူဝ်ႁဝ်းမီးၽေးၶဵၼ် ဢမ်ႇၶႂ်ႈမီးၸဵပ်း ဢမ်ႇၶႂ်ႈမီးတၢင်းၽိတ်း ဢမ်ႇၶႂ်ႈမီးလွင်ႈမႆႈၸႂ်ၼၼ်ႉၼႆၵေႃႈ ပိူၼ်ႈၵေႃႈ ယႃႇပေႁႂ်ႈလႆႈမီးတၢင်းၸဵပ်း ယႃႇပေမီးတၢင်းသႅပ်ႇ ယႃႇပေမီးတၢင်းမႆႈၸႂ်ၵမ်ႉ ႁဝ်းဝႆႉၸႂ်ဢီးလူမိူၼ်ပိူၼ်ႈ မိူၼ်တူဝ်ႁဝ်းၼၼ်ႉၼႆ ဢၼ်ၼၼ်ႉပဵၼ်ၸႂ်မဵတ်ႉတႃႇ ပဵၼ်ၸႂ်ႁႃႉ။ ႁဝ်းဝႆႉၸႂ်မဵတ်ႉတႃႇၼႆႉၼႆႉ ဢၼ်ၼႆႉၵေႃႈ ၸွင်ႇမီးတၢင်းၽိတ်း မီးမဵတ်ႉတႃႇ ႁိုဝ် ၵရုၼႃႇ ႁိုဝ် ၸိူဝ်းၼႆႉ မၼ်းမီးတၢင်းၽိတ်း။ ႁဝ်းႁၼ်မႃဝီႉဝီႉဢွၼ်ႇတူဝ်ၼိုင်ႈ တူၵ်းၼႂ်းႁွင်ႈၼမ်ႉဝႆႉ ၼႂ်းၸႂ်ႁဝ်း ၸွင်ႇဢီးလူ တၢႆမိူဝ်းၵေႃႈလီယဝ်ႉ တေဝႃႈၼႆႁႃႉ။ ၸွင်ႇဢီးလူ ပေႃးဢီးလူၼႆ တေတူၺ်းၼႆ ၵေႃႈႁႃမႃဝီႉဝီႉၼၼ်ႉ တေဢဝ်ဢွၵ်ႇႁႃႉ ဢဝ်ဢွၵ်ႇဢိူဝ်ႈ ဢဝ်ၵႂႃႇယွၵ်းဢွၵ်ႇမႃးၵေႃႈ ဢွၵ်ႇမႃးတၢင်းၼွၵ်ႈ မႃးၸဵတ်ႉပၼ်လီလီငၢမ်းငၢမ်း။ ဢၼ်ၼႆႉ ဢၼ်ၼၼ်ႉပဵၼ်ၸႂ်မဵတ်ႉတႃႇ ၸႂ်ၵရုၼႃႇ မုတိတႃႇ မၼ်းၸႂ်မဵတ်ႉတႃႇ ၵရုၼႃႇ မၼ်းႁွမ်းၵၼ် ၸႂ်မႃးသၢမ်ရၵ်ႉ ပဵၼ်သုၼ်ႇမႃးၼၼ်ႉ ႁဝ်းႁၼ်မႃ ႁဝ်းဢဝ်မႃဢွၵ်ႇမႃးႁႂ်ႈ ႁဝ်းမႃးၸဵတ်ႉပၼ်ႁႂ်ႈၼႆ ၶႂ်ႈမၼ်းလွတ်ႈၽေး ၶႂ်ႈမၼ်းလွတ်ႈၽေးၶဵၼ်ၼႃႇ။ ၸိူင်ႉၼင်ႇ တူဝ်ႁဝ်းၵေႃႈ ႁဝ်းဢမ်ႇၶႂ်ႈၺႃးၽေးၶဵၼ်ၼႃႇ။ သင်ႁဝ်းၵႂႃႇတူၵ်းႁွင်ႈၼႆ ဢမ်ႇၸၢင်ႈဢွၵ်ႇႁွင်ႈၼႆၵေႃႈ ၸွင်ႇႁဝ်းၶႂ်ႈပိူၼ်ႈမႃးၸွႆႈႁဝ်း။ မႃဢွၼ်ႇတူဝ်ၼၼ်ႉၵေႃႈ မိူၼ်ၼၼ် မၼ်းၵေႃႈဢမ်ႇၸၢင်ႈႁွင်ႉ ပိူၼ်ႈမႃးႁွင်ႉ ဝႅၵ်ႈဝႅၵ်ႈဝႅၵ်ႈ ႁင်းၵူၺ်း မၼ်းမႃဝီႉဢွၼ်ႇတူဝ်ၼၼ်ႉ ႁဝ်းၵေႃႈဢဝ်မၼ်းဢွၵ်ႇပၼ်။ ဢၼ်ၼႆႉ မႂ်းၼႆႉၵႂႃႇဢဝ်မႃဢွၵ်ႇႁွင်ႈၼႆႉ တေၺွပ်းမႂ်းၼႆ ၸွင်ႇပိူၼ်ႈတေဝႃႈ။ ႁဵတ်းသင်ပိူၼ်ႈဝႃႈၼႆ ၸွင်ႇမီးတၢင်းၽိတ်းဢႃႈ။ မၼ်းမီးတၢင်းၽိတ်းၼႃႇ။ ယဝ်ႉၵေႃႈ သမ်ႇပၼ်ၽွၼ်းလီ ႁဝ်းၵေႃႈလႆႈၽူတ်ႇမၼ်းဢွၵ်ႇႁွင်ႈၼႆ မၼ်းၵေႃႈလႆႈလွတ်ႈၽေးၶဵၼ်ၵႂႃႇ လွတ်ႈတၢင်းတၢႆၵႂႃႇ လွတ်ႈတၢင်းတတ်းၵႂႃႇ ၶိုၼ်းလႆႈၵႂႃႇထိုင် ၶိုၼ်းၵႂႃႇႁၼ်ၶိုၼ်းမႄႈမၼ်း မႃတူဝ်ၼၼ်ႉၵေႃႈ ၼႆႉမၼ်းမီးၽွၼ်းလီ ၼႆႉပဵၼ်ၸႂ်မဵတ်ႉတႃႇ မဵတ်ႉတႃႇၽႃႇဝၼႃႇၼၼ်ႉၼႃႇ။ ၵူၼ်းႁဝ်းပေႃးမီးၸႂ်မဵတ်ႉတႃႇၼႆၵေႃႈ မၼ်းမီးတၢင်းၽိတ်း မၼ်းၵေႃႈပၼ်ၽွၼ်းလီ ၵေႃႈပဵၼ်ၸိူင်ႉၼႆလႄႈ ႁဝ်းလူဝ်ႇမီးၸႂ်မဵတ်ႉတႃႇၽႃႇဝၼႃႇၼႆႉ ပဵၼ်သမထၽႃႇဝၼႃႇ ၽႃႇဝၼႃႇၼေႃႈ။ ဢၼ်ႁဵတ်းႁႂ်ႈၸႂ်ၼိမ်ၼႆႉ မၼ်းၸိုဝ်ႈၸႂ်လေႃးၽ တေႃးသ မေႃးႁ ပဵၼ်ၸႂ်ၵရုၼႃႇ ၸႂ်မဵတ်ႉတႃႇၼႆႉ မၼ်းပဵၼ်ၸႂ်ထွတ်ႈၸႂ်မႅၼ်ႈ။ ဢၼ်ပဵၼ်တႃႇၼ ႁိုဝ် သီႇလၼႆႉ ပဵၼ်ၸႂ်ၵုသူဝ်ႇ ဝႃႈၼႆ သီႇလၵေႃႈ မၼ်းဢွၼ်ႁွတ်ႈထိုင်လႆႈ သုၵတိမိူင်းၽီလႄႈ ႁွတ်ႈထိုင်မိူင်းၵူၼ်းလီ မိူင်းၽီမႅၼ်ႈလႄႈ ႁွတ်ႈထိုင်မိူင်းၵူၼ်းမိူင်းၽီလႄႈဝႃႈ ႁွတ်ႈထိုင်ၵႃႈၼႆႉလႄႈ ႁွတ်ႈထိုင်မိူင်းၵူၼ်းမိူင်းၽီလႄႈ ၸႂ်မဵတ်ႉတႃႇၼႆႉၼႆႉ သမ်ႉဢွၼ်ႁွတ်ႈထိုင်လႆႈမိူင်းသၢင်လႄႈ ႁွတ်ႈထိုင်လႆႈၵႃႈလႂ် ႁွတ်ႈထိုင်လႆႈမိူင်းသၢင်လႄႈ ၵွပ်ႈဝႃႈမၼ်းပဵၼ်ၸႂ်မဵတ်ႉတႃႇၼႆႉ ႁႂ်ႈပိူၼ်ႈတုၵ်ႉၶ ႁႂ်ႈပိူၼ်ႈလွတ်ႈၽေး ႁႂ်ႈပိူၼ်ႈမီးလွင်ႈသိူဝ်းၸႂ်ၼၼ်ႉ ၼႆႉပဵၼ်ၸႂ်မဵတ်ႉတႃႇၼႆႉ မၼ်းၸၼ်ႉသုင်ဢေႃႈ ၸႂ်ၵုသူဝ်ႇ တႃႇၼ သီႇလၼၼ်ႉ ၵွပ်ႈၼႆ ဢၼ်ယေႃးၵီႇၶဝ်မႃးႁဵတ်းၵၢၼ်တြႃး မိူဝ်ႈၼႆႉ ၶဝ်မႃးဢဝ်မၢႆတွင်း လူမ်းၶဝ်ႈလူမ်းဢွၵ်ႇ ဢဝ်မၢႆတွင်းႁၼ် ၶဝ်ဢဝ်ၸႂ်မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆႉ ၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ ႁုတ်ႇလူမ်းၶဝ်ႈၵေႃႈၶဝ်ႈယဝ်ႉႁူႉ ႁုတ်ႇလူမ်းဢွၵ်ႇၵေႃႈဢွၵ်ႇယဝ်ႉႁူႉၼႆ ႁဝ်းပႆပဵၼ်ၸႂ်ႁူႉဝႃႈ ၶဝ်ႈဢွၵ်ႇ ၶဝ်ႈဢွၵ်ႇၼႆၼႆႉ ပေႃးမိူဝ်ႈပဵၼ်ၸႂ်ၸိူင်ႉၼင်ႇၼႆၼႆႉ ပဵၼ်ၸႂ်ဢႃႇၼႃႇပႃႇၼႃႇၼုသတိၼႆႉၼႆႉ ၼေႃႈ ၸႂ်လေႃးၽ ၸွင်ႇမႃး၊ ၸႂ်တေႃးသ ၸွင်ႇပဵၼ်၊ ၸႂ်မေႃးႁ ၸွင်ႇပဵၼ်။ မၼ်းၵၢင်ႉယၢၼ်ၸႂ်ၵိလေႇသႃႇၼႆႉ ၸႂ်ၼႆႉႁွင်ႉဝႃႈ ၸႂ်မႁႃႇၵုသူဝ်ႇ ၸႂ်ၸိုၼ်ႈၸႂ်သႂ်ၼႆႉ ဢဵၼ်ႁႅင်း ဢၼ်ႁဵတ်းႁႂ်ႈၸႂ်သႂ်ဢၼ်ၼႆႉ ဢွၼ်ႁွတ်ႈထိုင်လႆႈမိူင်းသၢင် ပူၼ်ႉမိူင်းၽီမိူင်းၵူၼ်းၵႂႃႇႁေ ဢွၼ်ႁွတ်ႈထိုင်လႆႈမိူင်းသၢင် ဢွၼ်ႁွတ်ႈၵႃႈလႂ်။ ဢၼ်ၼႆႉႁွင်ႉဝႃႈ သမထၽႃႇဝၼႃႇ။ ထၵုသူဝ်ႇ ပိူဝ်ႈဢၼ်ႁဵတ်းၵၢၼ်သမထဢွင်ႇ ၸိူင်ႉၼင်ႇၼႆ သၼ်ႇတရႃႇ ၼေဝသၺ်ႇၺႃႇၼသၺ်ႇၺႃႇယတၼ ၶဝ်လႆႈသၢင်ႈၸၼ်ႉသုင်ႁႂ်ႈပိူၼ်ႈမိူဝ်ႈၼႆႉ ၶဝ်လႆႈမႃးပဵၼ်ယူႇထိုင်မိူင်းသၢင် ဢႃႇယုယိုၼ်းယၢဝ်း ၵမ်ႇၽႃႇပွင်း 84,000 ၸိူဝ်းၼႆႉ ယၢဝ်းပဵၼ်ယၢဝ်းဝႃႈ ၼႆႉ ၽွၼ်းလီၸႂ်ၼိမ်ဢႃႈ ယဵၼ်ႁႅင်းၸႂ်ၼိမ်ၼႆႉ မၼ်းၵေႃႈဢွၼ်ၵၼ်ထိုင်လႆႈ ထိုင်ၸၼ်ႉၼၼ်ႉယဝ်ႉ ၼႆၶႃႈ။ ၵေႃႈၼႆႉပဵၼ်သမထၽႃႇဝၼႃႇ ၵေႃႈသမထၵုသူဝ်ႇ ၵုသူဝ်ႇထႅင်ႈဢၼ်ၼိုင်ႈၼႆႉၼႆႉ ဝိပသ်သၼႃႇၵုသူဝ်ႇ ပဵၼ်ၵုသူဝ်ႇဢႃႈ ဝိပသ်သၼႃႇၵုသူဝ်ႇၼႆႉၼႆႉ ႁဝ်းၸင်ႇတေလႆႈမီး ဢၼ်ၼႆႉမၼ်းၵပ်းၵၢႆႇလူၺ်ႈၺၢၼ်ႇၼႃႇ ၵပ်းၵၢႆႇလူၺ်ႈႁၢင်ႈ ၵပ်းၵၢႆႇလူၺ်ႈၺၢၼ်ႇ ဢၼ်ႁူႉႁၼ်သၽေႃးပဵၼ်ပဵၼ်လုလု တီႈၼိူဝ်တူဝ်ၶၼ်ႇထႃႇႁဝ်း မၼ်ႈၵိုမ်း ဢၼ်ယေႃးၵီႇၵၼ်ၼႆႉ မႃးႁဵတ်းၵၢၼ်တြႃး 10 ဝၼ်းၼႆႉၼႆႉ ႁႂ်ႈပေႃးႁၼ်ယုပ်ႈၼၢမ်ႇ တူဝ်ႁဝ်းၸႂ်ႁဝ်း ၸွင်ႇဝႃႈမၼ်းမၼ်ႈၵိုမ်း မၼ်းပဵၼ်သၽေႃးဢၼိၸ်ႉၸ ပဵၼ်တုၵ်ႉၶ ပဵၼ်ဢၼတ်ႉတ။ ဢၼိၸ်ႉၸ လွင်ႈမၼ်ႈၵိုမ်း တုၵ်ႉၶၼႆႉ ၸွင်ႇဝႃႈပဵၼ်လွင်ႈၶၢၼ်ၶဵၼ် ၶၢၼ်ၸႂ်။ ဢၼတ်ႉတၼႆႉ ၸွင်ႇဝႃႈမၼ်းၸိုဝ်ႈတူဝ်ႁဝ်း ႁဝ်းပႅၵ်ႇႁဝ်းသႅင်မၼ်းတႄႉတႄႉ ဢမ်ႇၶႂ်ႈမၼ်းထဝ်ႈၵေႃႈထဝ်ႈ ဢမ်ႇၶႂ်ႈမၼ်းၸဵပ်းၵေႃႈမၼ်းၸဵပ်း ဢမ်ႇၶႂ်ႈမၼ်းတၢႆၵေႃႈမၼ်းၵေႃႈတၢႆ မၼ်းၸိုဝ်ႈၶွင်ႁဝ်း ႁဝ်းဝႆႉယိမ်ဝႆႉ ႁဝ်းဝႆႉၸီႇဝႆႉယိမ်ဝႆႉ ၼိုင်ႈၵႅပ်ႉၼိုင်ႈၵမ်း မိူၼ်ၵူၺ်းၼႆႉ။ ႁႂ်ႈပေႃးမီးၺၢၼ်ႇၼႆလႄႈ ပွင်ႇသဵင်ႈလႅင်းၸႂ် ၼႃႇမရူႇပပရိတ်ႉသေႇတၺၢၼ်ႇ မေႃၸတ်းၽႄႁူႉလႆႈ ယုပ်ႈၼၢမ်ႇသွင်ပႃး ၵေႃႈယုပ်ႈၼၢမ်ႇၵေႃႈ မဵဝ်းမၼ်ႈၵိုမ်း တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉၼႆ ႁဝ်းလႆႈလႆႈႁူႉၸၵ်း သၽေႃးဢၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇသၢမ်ပႃးၼႆႉ ႁဝ်းမႃးၼင်ႈတြႃးလပ်းတႃ ဝႃႈၼၼ် ပွင်ႇဝႃႈ ႁဝ်းဢဝ်တႃၼိူဝ်ႉႁဝ်းတူၺ်းၸိုင် ႁဝ်းဢဝ်တႃၺၢၼ်ႇတူၺ်းၼိူဝ်တူဝ် ဢဝ်တႃၺၢၼ်ႇတူၺ်း ဢဝ်တႃၺၢၼ်ႇ ၸႂ်ၺၢၼ်ႇထွမ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် ၸွမ်းၽိဝ်ၼိူဝ်ႉၽိဝ်ၼင်ႁဝ်း ၽႃႇတိၼ်ၽႃႇမိုဝ်းဢွၼ်ႇႁဝ်း ၼင်ႇဝႃႈ မၼ်းပဵၼ်သင်ႇၶႃႇရ သၽေႃးတြႃးသင်ႇၶႃႇရ မၼ်းပဵၼ်ယူႇလူႉယူႇ ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈမၼ်းပဵၼ်ယူႇလူႉယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ တူဝ်ႁဝ်းၸိူဝ်းၼႆႉၵေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၸွင်ႇၵႄႇၶႅၼ်ႇမႃးတိၵ်းတိၵ်း ၸွင်ႇထဝ်ႈမႃးတိၵ်းတိၵ်း ၸွင်ႇယုပ်ႈယွမ်းၵႂႃႇတိၵ်းတိၵ်း ၵေႃႈႁၼ်ယုပ်ႈယွမ်းၼႆႉ ၵွပ်ႈပိူဝ်ႈတၢင်းၼႂ်းမၼ်းၼႆႉ လူႉလႅဝ်တိၵ်းတိၵ်းလႄႈ ႁဝ်းမႃးတူၺ်းၼွၵ်ႈၼႆႉ မႃးတူၺ်းၵႂႃႇၵႂႃႇတူၺ်း ထၢတ်ႈသၽေႃးမၼ်း ထၢတ်ႈလိၼ်ၼမ်ႉၾႆးလူမ်း တုမ်ႉတေႃႇလေႃႇၵၼ်ၼႆႉၼႆႉ မၼ်းလႅၵ်ႈလၢႆႈလူႉလႅဝ်တိၵ်းတိၵ်းၼႆႉ ႁႂ်ႈပေႃးႁၼ်သၽေႃးဢၼ်ၼၼ်ႉၼႆႉ ၸိူဝ်းႁဝ်းၸင်ႇမႃးၶဝ်ႈၵၢၼ်မႃး 10 ဝၼ်းၵေႃႈ ႁဝ်းမႃးႁဵတ်းသင်ၼႃႇ ႁဝ်းၸင်ႇမႃးၶဝ်ႈ 10 ဝၼ်းၼႆႉ ပွင်ႇသင် မႃးၼင်ႈဢဝ်ၸဵပ်းလၢႆလၢႆၵူၺ်းႁႃႉ မႃးၼင်ႈႁဵတ်းႁႂ်ႈယုင်ႈၶူပ်းလၢႆလၢႆၵူၺ်းႁႃႉၼႆ ဢမ်ႇၸႂ်ႈ။ ၶႂ်ႈလႆႈၺၢၼ်ႇတၢင်းႁူႉ ဢၼ်ႁဝ်းပႆႇတွၼ်ႉႁူႉသေပွၵ်ႈ ၸႂ်ႈၸႂ်ႈ။ ၶႂ်ႈႁဵတ်းတူၺ်းၵၢၼ် ဢၼ်တေယဝ်ႉလႆႈ ၵၢၼ်သင် မိူဝ်ႈၸဝ်ႉၸဝ်ႉၼၼ်ႉ ႁဝ်းဝႃႈ ၵၢၼ်ၼႆႉမီးသွင်မဵဝ်းၼႃႇ။ ၵၢၼ်ဢၼ်ယဝ်ႉလႆႈၼႆႉမဵဝ်းၼိုင်ႈ၊ ၵၢၼ်ဢၼ်ဢမ်ႇယဝ်ႉလႆႈမဵဝ်းၼိုင်ႈ၊ မီးလၢႆမဵဝ်း။ ၵၢၼ်ဢၼ်ယဝ်ႉလႆႈၼၼ်ႉလႄႈ ႁဝ်းႁဵတ်းမႃးႁိုင်ယဝ်ႉၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉႁဵတ်းဢမ်ႇၸႂ်ႈ။ မိူဝ်ႈလႂ်တေယဝ်ႉ ယဝ်ႉႁဵတ်းပွၵ်ႈ ၵၢၼ်ႁူဝ်သၢင်ႈငႃးသွတ်ႇ ယဝ်ႉႁဵတ်းပွၵ်ႈ။ ၵၢၼ်ဝိပသ်သၼႃႇၼႆႉၼႆႉ ၽြႃးပဵၼ်ၸဝ်ႈႁၼ်ထိုင်ဝႃႈ ပေႃးႁဵတ်းၼႆ မၼ်းပဵၼ်ၵၢၼ်ဢၼ်ယဝ်ႉလႆႈဝႃႈ။ ပဵၼ်ၵၢၼ်ၼႃႇ ၵၢၼ်ဢၼ်ယဝ်ႉလႆႈ။ ပေႃးႁဝ်းၶႂ်ႈၸႂ်ႁဵတ်းၵၢၼ်တြႃးယၢပ်ႇတူၺ်း ဝေႇတၼႃႇႁဝ်းၵေႃႈ ပူၼ်ႉၵႂႃႇႁၼ်မႃး သၽေႃးပဵၼ် ပဵၼ်လူႉလူႉသၢၼ် ပိၼ်ႈပိၼ်ႈပၼ်ႈပၼ်ႈ ႁၼ်ပဵၼ်လူႉယဝ်ႉ။ ၺၢၼ်ႇႁဝ်းၼၼ်ႉ ၸိုတ်ႇၸၢၼ်ႈပဵၼ်လူႉ ၸိုတ်ႇၸၢၼ်ႈပဵၼ်လူႉယဝ်ႉ ႁၼ်ၽႅပ်ႉ ႁၼ်ပဵၼ်လူႉသုတ်းသဵင်ႈ ပုတ်းၵဵင်ႇဝႆႉယဝ်ႉ။ မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းမႃး ပေႃးၼႆၸိုင် ၵူၼ်းၵေႃႉၼၼ်ႉ ဢေႃႈ မၼ်းလႆႈၺၢၼ်ႇတၢင်းႁူႉ လေႃးၵုတ်ႉတရႃႇၺၢၼ်ႇ။ ၺၢၼ်ႇၼၼ်ႉၼေႃႈ ၺၢၼ်ႇလေႃးၵုတ်ႉတရႃႇ။ လေႃးၵုတ်ႉတရႃႇၼၼ်ႉ ပွင်ႇဝႃႈၼႆ လေႃးၵုတ်ႉတရႃႇၼႆႉ လေႃးၵၼႆႉ ပွင်ႇပဵၼ်လေႃးၵ၊ ၵုတ်ႉတရႃႇၼႆႉ ပွင်ႇဝႃႈ မၼ်းပူၼ်ႉၵႂႃႇ မၼ်းမျၢတ်ႈတွၼ်းလိူဝ်သေလေႃးၵၵႂႃႇ။ ၺၢၼ်ႇဢၼ်ပူၼ်ႉလိူဝ်သေလေႃးၵၼၼ်ႉၼႆႉ ႁဝ်းၼႆႉ ၺၢၼ်ႇဢၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းဢၼ်ၼၼ်ႉ။ သင်ဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃး ၺၢၼ်ႇတၢင်းႁူႉမဵဝ်းၼႆႉၵေႃႈ ၽႂ်ၵေႃႈဢမ်ႇႁူႉလႆႈ ၽႂ်ၵေႃႈဢမ်ႇႁူႉလႆႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးလႄႈ မၼ်းၸဝ်ႈႁေႃးဝႆႉလႄႈ ၺၢၼ်ႇဢၼ်ၼႆႉ တၢင်းႁူႉၼႆႉ မၼ်းၵိုတ်းဝႆႉ ႁဝ်းၵိုတ်းၸွမ်း ႁဝ်းၵေႃႈၸၢင်ႈလႆႈ ၸၢင်ႈလႆႈ။ ပေႃးလႆႈ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ဝႃႈၼႆလႄႈၵေႃႈ ၵူၼ်းႁဝ်းၼႆႉ ၸိူင်ႉၼင်ႇ ၼႂ်းယတၼသုတ်ႈၼၼ်ႉဝႃႈ သတူဝ်ႇဢပႃႇယိသ်ႉ ဝိပမုတ်ႉတေႃးၼႆႉ မၼ်းလွတ်ႈသဵင်ႈငရၢႆး တိသင်ႇၵိတႃႇ ဢသုရၵႄႇ ဢပႄႇသီႇတီႈၼႆႉ မၼ်းလႆႈၵႂႃႇ မၼ်းမွတ်ႇပႅတ်ႈသဵၼ်ႈမၢႆမၼ်းၼေႃႈ။ လႆႈၵႂႃႇ ၶႂ်ႈၵႂႃႇတူၵ်းငရၢႆးၵေႃႈ ဢမ်ႇၸၢင်ႈတူၵ်း ဢမ်ႇလႆႈတူၵ်း ၶႂ်ႈပဵၼ်တိသင်ႇၵိတႃႇ ဢသုရၵႄႇ ဢမ်ႇလႆႈပဵၼ် ၵူၺ်းၵႃႈ ပေႃးဢမ်ႇပႆႇလႆႈ တြႃး သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ႁိုဝ် သၵတႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢၼႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ လေႃးၵုတ်ႉတရၺၢၼ်ႇ ၵုသူဝ်ႇၼႆႉ မီးသီႇမဵဝ်း။ မီးလၢႆမဵဝ်း။ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ သၵတႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢၼႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇ။ ၵေႃႈပေႃးပဵၼ် ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉၵေႃႈ ပဵၼ်ရႁၢၼ်းတႃႇယဝ်ႉ ၵေႃႈပေႃးတၢႆၵႂႃႇ လွၼ်ႉၵႂႃႇၸၢတ်ႈၼႆႉၵေႃႈ ႁွတ်ႈထိုင်ၼိပ်ႉပၢၼ်ႇယဝ်ႉ။ ပေႃးပဵၼ်ဢၼႃႇၵၢမ်ႇၼႆႉၵေႃႈ ႁွတ်ႈထိုင်မိူင်းသၢင် ၶိုၼ်ႈလူင်းမႃး။ ပေႃးပဵၼ်သေႃးတႃႇပၼ်ႇ သၵတႃႇၵၢမ်ႇၵေႃႈ ၶိုၼ်ႈမိူင်း မိူင်းၽီ ၵေႃႈယူႇထႅင်ႈၸဵတ်းၸၢတ်ႈၼႆႉၵေႃႈ ၶဝ်ႈထိုင်မိူင်းသၢင်ၼႆႉၵေႃႈ ၶဝ်ႈၼိပ်ႉပၢၼ်ႇၼႆႉ ၽဝၼႆႉ မၼ်းသုတ်းၵႂႃႇပဵၼ်ၵၼ်ၼႆႉ။ ၼိပ်ႉပၢၼ်ႇမႃးၵေႃႈ ႁၢင်ႈလႃႈ ၼႆႉမၼ်းတိုၵ်ႉ တၢင်ႇဝၼ်းမႃး မီးၶၢဝ်းယၢမ်းမႃးၵေႃႈ ၶႆႈၼႄ ပေႃးလႆႈလၢတ်ႈၵႂႃႇယူႇ မိူဝ်ႈၼႆႉ ၶၢဝ်းယၢမ်းမၼ်းပွတ်းၼႃႇ။ ပွင်ႇဝႃႈ မၼ်းမီးၽေးၵိူတ်ႇထဝ်ႈပဵၼ်တၢႆ ႁဝ်းတွင်းဝႆႉၼၼ်ႉလႄႈ ဢၸႃႇတိမၸရႃႇပျႃႇထိ ၼိပ်ႉပၢၼ်ႇဢၼ်ၼၼ်ႉ ၵိူတ်ႇၵေႃႈဢမ်ႇမီး ထဝ်ႈၵေႃႈဢမ်ႇမီး ၸဵပ်းၵေႃႈဢမ်ႇမီး တၢႆၵေႃႈဢမ်ႇမီး။ ၵူၼ်းၼၼ်ႉၼႆႉ မိူဝ်ႈၵိူတ်ႇၼႆႉ ႁဝ်းထၢင်ႇဝႃႈမၼ်းၵျႃႉ တေလႆႈၵိူတ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈႁေႃး ၸႃႇတိပိတုၵ်ႉၶၼႆႉ ပဵၼ်တၢင်းတုၵ်ႉၶ။ ႁဝ်းၸိူဝ်းၼႆႉၵိူတ်ႇမႃးၼႆႉ ၶူဝ်ႁေၵိူတ်ႇမႃးႁႃႉ ႁႆႈႁေၵိူတ်ႇမႃး။ ပေႃးႁႆႈၼႆႉ ပျေႃႇႁႃႉ ဢမ်ႇပျေႃႇႁႃႉ၊ တုၵ်ႉၶႁႃႉ ဢမ်ႇတုၵ်ႉၶႁႃႉ။ ၽြႃးပဵၼ်ၸဝ်ႈ ၸႃႇတိပိတုၵ်ႉၶ။ ပေႃးႁေႃးတြႃးၵေႃႈ တၢင်ႇဝၼ်းၼိုင်ႈၵေႃႈလႆႈ ၸႃႇတိပိတုၵ်ႉၶ။ ထဝ်ႈမႃးၼႆႉၵေႃႈ ၸွင်ႇတုၵ်ႉၶ၊ ပဵၼ်ၸဵပ်းပဵၼ်ၶႆႈၼႆႉ ၸွင်ႇတုၵ်ႉၶ၊ တၢႆၼႆႉၼႃႇ ၸွင်ႇတုၵ်ႉၶ။ ၼိပ်ႉပၢၼ်ႇဢၼ်ၼၼ်ႉၼႃႇ ၵိူတ်ႇထဝ်ႈပဵၼ်တၢႆၼႆႉ မီး မၼ်းယိၼ်းယဵၼ်ၵႂႃႇ တၢင်းတုၵ်ႉၶၼႆႉ မၼ်းၵုတ်ႉၶၢတ်ႇၵႂႃႇၼႆႉ ၽြႃးပဵၼ်ၸဝ်ႈႁၼ်သဵၼ်ႈတၢင်းမၼ်း ဝႃႈပဵၼ်ရႁၼ်းတႃႇၼႆႉ မၼ်းၵေႃႈၵုတ်ႉၶၢတ်ႇၼေႃႈ။ ပေႃးဝႃႈၼႆ သုတ်းသဵင်ႈယဝ်ႉ။ ပေႃးပဵၼ်ဢၼႃႇၵၢမ်ႇၵေႃႈ တေလႆႈၵႂႃႇထိုင်သုတ်ႉတဝႃႇသ မိူင်းသင်ႇႁႃႇ မိူင်းသင်ႇႁႃႇ ၶွင်မၼ်းပဵၼ်ဢရိယႃႇ ဢၼႃႇၵၢမ်ႇၶဝ်ယူႇၼၼ်ႉ သဵင်ႈသဵင်ႈ ၸိုၼ်ႈၸိုၼ်ႈသႂ်သႂ် မီးပုထုဇိၼ်ႇမႃးလေႃး ၶွင်ဢရိယႃႇၶဝ်။ ပေႃးပဵၼ်သေႃးတႃႇပၼ်ႇ သၵတႃႇၵၢမ်ႇၼႆၵေႃႈ လႆႈၵႂႃႇထိုင်မိူင်းၵူၼ်းလီ မိူင်းၽီၼႆႉ ဢမ်ႇပူၼ်ႉၸဵတ်းၸၢတ်ႈ မၼ်းၵေႃႈတေၶဝ်ႈထိုင် ၶွင်တၢင်းၼိူဝ်ထႅင်ႈၼႆႉ ၶဝ်ႈၼိပ်ႉပၢၼ်ႇၵႂႃႇ။ ၼႆႉပွင်ႇဝႃႈ ၽဝၼႆႉ မၼ်းယွၼ်ႉၵႂႃႇ။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆႉ ႁဝ်းမုင်ႈမွင်း ၶႂ်ႈႁႂ်ႈမၼ်းပဵၼ်ၵၢၼ်ဢၼ်ယဝ်ႉလႆႈ ၵၢၼ်မီးသင်လႆႈ ၵၢၼ်တၢင်ႇမဵဝ်းၼၼ်ႉလႄႈ ၵၢၼ်လေႃးၵီႇၼၼ်ႉ မၼ်းယဝ်ႉလႆႈ ႁဵတ်းတႃႇၼလၢႆလၢႆၵေႃႈယဝ်ႉ သီႇလလၢႆလၢႆၵေႃႈယဝ်ႉ သမထၼႆႉၵေႃႈ မၼ်းပႆႇယဝ်ႉ။ ႁဵတ်းၵၢၼ်တႃႇၼ သီႇလ ဢဝ်ထိုင်မိူင်းၽီ ၵုသူဝ်ႇမၼ်းမူတ်းၵေႃႈ မိူၼ်ၸိူင်ႉပိုၼ်ၵၢမ်ႇ ပိုတ်းၶိုၼ်ႈၼႃႇတၢင်းၼိူဝ် ပေႃးႁႅင်းမၼ်းမူတ်း သမ်ႉၶိုၼ်းဝၢႆႇတူၵ်းမႃး ၶိုၼ်းလမ်ႁူင်လူင်းမႃး။ သမထၵုသူဝ်ႇၵေႃႈ မိူၼ်ၼၼ်ၼေႃႈ ၶိုၼ်ႈမိူဝ်းမိူင်းသၢင် ပေႃးႁႅင်းၵုသူဝ်ႇမၼ်းမူတ်းၵေႃႈ သမ်ႉၶိုၼ်းလူင်းမႃး လူင်းမႃး ၶိုၼ်းမႃးတေတၢႆၵိူတ်ႇ တၢႆၵိူတ်ႇ မၼ်းယဝ်ႉဢိတ်းၵေႃႈ တေမႃးပဵၼ်သင်ၵေႃႈ သမ်ႉဝႃႈလႆႈ ၸင်ႇဝႃႈ ဢၼ်ၼၼ်ႉမႃးႁဵတ်းၵၢၼ်ဝိပသ်သၼႃႇတြႃး ဝႃႈၼၼ်လႄႈ ႁႂ်ႈပဵၼ်ၽွင်းမႃး ဢဝ်ၼိပ်ႉပၢၼ်ႇၵမ်းလဵဝ် ႁႂ်ႈပဵၼ်ၽွင်းမႃးၵွၼ်ႇ။ သင်ဝႃႈႁႂ်ႈမၼ်းလႆႈ ၶူဝ်လႆၼႆႉမီး 40 ၼႆၵေႃႈ ႁႂ်ႈၶိုၼ်းလႆႈၼိုင်ႈသိၵ်ႈ ဢၼ်တၢင်းၵႂႃႇၼႆႉ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ပေႃးလႆႈ ဢၼ်ၼၼ်ႉႁဝ်းဝူၼ်ႉတူၺ်းပႃး ႁဝ်းဢဝ်ၺၢၼ်ႇ ပုထုဇိၼ်ႇၼၼ်ႉ လႆႈဝူၼ်ႉတူၺ်း ဢေႃႈ ပေႃးလႆႈပဵၼ်သေႃးတႃႇပၼ်ႇၵႂႃႇယဝ်ႉ ႁဝ်းမႃးၶတ်းၸႂ်ႁၼ်ပဵၼ်လူႉပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၵႂႃႇယဝ်ႉ ပေႃးၼႆၼႆၵေႃႈ ၵၢမ်ႇဝၼ်းလင် ဢၼ်ႁဝ်းႁဵတ်းမႃး ၼင်ႇၵႃႈတူဝ်ႁဵတ်းသူပ်းဝႃႈၸႂ်ယၢပ်ႇၼႆ ၵၢမ်ႇႁဝ်း ဢၼ်ႁဵတ်းမႃး ဢပရႃႇပရိယဝေႇတၼိယၵၢမ်ႇ ၵၢမ်ႇဝၼ်းလင် ဢၼ်ၵုသူဝ်ႇဢၵုသူဝ်ႇ ဢၼ်ႁဝ်းႁဵတ်းမႃးတင်းၼမ်လူင်ၼၼ်ႉၼႆႉ မၼ်းလမ်ႉမႃးၸွမ်းႁဝ်းတိၵ်းတိၵ်းဢႃႈ။ ၶိုတ်းတီႈမၼ်းၼႆႉ ၶိုတ်းတီႈ ၶိုတ်းဝၼ်းမၼ်းၼႆႉ ၶိုတ်းဝၼ်းၼိုင်ႈဢႃႈ။ ပေႃးၶိုတ်းမႃးၼႆႉ ႁဝ်းၵေႃႈတေလႆႈၶၢမ်ႇ တေလႆႈၸၢင်ႈၼၼ်ႉၼႃႇ။ တႄႉတႄႉၵေႃႈ ပေႃးႁဵတ်းၼႂ်းသေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ႁဝ်းၶတ်းၸႂ်တြႃးပဵၼ်လူႉသုတ်းၵႂႃႇၼိုင်ႈပွၵ်ႈ ပေႃးၼႆတႄႉၵေႃႈ ၵၢမ်ႇၸိူဝ်းၼၼ်ႉၼႆႉ ဢႁေႃးသိၵၢမ်ႇ ပဵၼ်ၼင်ႇၼႆ။ ဢႁေႃးသိၵၢမ်ႇၼႆႉ ပွင်ႇဝႃႈပဵၼ်ၵၢမ်ႇလိပ်းၵၢမ်ႇၽင်းၼႆႉ ၵၢမ်ႇၼၼ်ႉ ၸိူဝ်းၶဝ်ဢၼ်လိပ်းဢၼ်ၽင်းၼၼ်ႉ ႁဝ်းၵေႃႈၽုၵ်ႇၸွင်ႇဢွၵ်ႇတူၼ်ႈ ၵၢမ်ႇလိပ်းၵၢမ်ႇၽင်းၼႆႉ ႁဵတ်းႁႅင်း ဝိပသ်သၼႃႇတြႃးၼႆႉၼႆႉ မၼ်းၵေႃႈမွတ်ႇပႅတ်ႈလႆႈ ၵၢမ်ႇလိပ်း ၵၢမ်ႇဢၼ်ႁဵတ်းမႃးၸိူဝ်းၼၼ်ႉ ၵၢမ်ႇႁူၵ်းၵၢမ်ႇႁၢႆႉၸိူဝ်းၼၼ်ႉ မွတ်ႇၵႂႃႇလႆႈသဵင်ႈသဵင်ႈၼႆႉ တၢင်ႇမဵဝ်းမွတ်ႇလႆႈ ၵၢၼ်တၢင်ႇမဵဝ်းၼႆႉ မွတ်ႇလႆႈ၊ ၵၢၼ်တႃႇၼ မွတ်ႇလႆႈ၊ ၵၢၼ်သီႇလ မွတ်ႇလႆႈ၊ ၵၢၼ်သမထ မွတ်ႇလႆႈ။ ၵၢမ်ႇဝၼ်းလင်ႁဝ်းႁဵတ်းဝႆႉၼၼ်ႉ မၼ်းမီးယူႇႁင်းမၼ်း မၼ်းၵေႃႈႁၢႆ။ တႄႉၵေႃႈ ပေႃးႁဵတ်းဝိပသ်သၼႃႇလႆႈလႄႈ ၵၢမ်ႇဝၼ်းလင် မၼ်းၵေႃႈ ဢဵၼ်ႁႅင်းမၼ်းၼႆႉ မၼ်းၵေႃႈမွတ်ႇလႆႈၼႆႉ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈ ထႅင်ႈသၢင်ႈပႃႇရမီႇမႃးၼႆႉ မၼ်းၸဝ်ႈႁၼ်လွၵ်းလၢႆးမၼ်းၼႆႉ ဝႆႉပၼ်ႁဝ်း။ ၼႆႉမၼ်းပဵၼ်ၵၢၼ်သင်လႃႇ ၵၢၼ်ဢၼ်ယဝ်ႉလႆႈ ၵၢၼ်ၼၼ်ႉ ပေႃးဝႃႈတေၵႂႃႇပႂ်ႉၶၢမ်ႇပႂ်ႉၸၢမ်ႇ တူၺ်းၵၢမ်ႇႁဝ်းႁဵတ်းမႃးၸိူဝ်းၼၼ်ႉလႄႈ မိူဝ်ႈလႂ်ၵေႃႈ မၼ်းမူတ်းလႆႈသဵင်ႈလႆႈၵေႃႈ မူတ်းလႆႈသဵင်ႈလႆႈယဝ်ႉၵႃႈ တေႃႇၸၢတ်ႈၼႆႉၼႆႉ ႁဝ်းၶိုၼ်းမႃးႁဵတ်းထႅင်ႈၵၢမ်ႇ မိူဝ်ႈလႂ်ၶိုၼ်းမႃးႁဵတ်းထႅင်ႈၵၢမ်ႇၼမ်ဢေႃႈ။ ၸဵမ်ၵုသူဝ်ႇ ဢၵုသူဝ်ႇ ၸွင်ႇႁဵတ်းလႃႇ။ ႁဵတ်း ႁဵတ်းထၢမ်တူၺ်း ယေႃးၵီႇၶဝ် လဵၵ်ႉမႃးတေႃႇယႂ်ႇထိုင်ဝၼ်းမိူဝ်ႈၼႆႉၼႆႉ ယုင်ႈမႃးၶူပ်းၵဝ် ၵဝ်လႆႈဢမ်ႇယၢမ်ႈတူၵ်းႁေပွၵ်ႈၼႆ ယုၵ်ႉမိုဝ်းၼႆႉ ယၢမ်ႈယူႇဢႃႈ ယၢမ်ႈတူၵ်းဢႃႈ။ တႄႉဝႃႈတူၵ်းၼၼ်ႉၼႃႇ ပဵၼ်ၵၢမ်ႇဢေႃႈ တႄႉ လၢႆတူဝ် ဝႃႈဢၢၼ်ႇလႆႈဢေႃႈ။ ပေႃးလႆႈၵၢမ်ႇဢၼ်ႁဵတ်းၵၼ်ၼၼ်ႉၵေႃႈ ဢၢၼ်ႇလႆႈဢေႃႈ ၼမ်ဢေႃႈၼေႃႈ။ ဢၼ်ၼၼ်ႉတေပႅတ်ႈလၢႆႁႃႉ တေလႆႈၶၢမ်ႇဢႃႈ။ ဝၼ်းၼိုင်ႈ ပဵၼ်လႆႈတူၵ်းၶဝ်ၶိုၼ်း မၼ်းၸိုဝ်ႈဝႃႈ လွၵ်ႇၵၼ်ၵူမ်ႈ ၸိုဝ်ႈၼႆႉပဵၼ်ၵမ်ႇမၼိယႃႇမဢေႃႈ။ ၵမ်ႇမၼိယႃႇမၼႆႉ ၽြႃးပဵၼ်ၸဝ်ႈႁၼ်ဢၼ်မၢၼ်ႇမၼ်းၼႆႉ မၼ်းၸဝ်ႈႁေႃးၼႄ ႁဝ်းဢမ်ႇႁူႉလႆႈၶဝ် ၸၢင်ႈဝႃႈႁၢင်ႈႁဝ်းတူၵ်းတၢႆၼႂ်းၵုသူဝ်ႇ မၼ်းၵေႃႈပူၼ်ႉၸၢတ်ႈမၼ်း တေဝႃႈၸိူင်ႉၼႆ ပူၼ်ႉပိင်းတရိင်း ႁၼ်သင် မၼ်းတေဝႃႈၼႆၵေႃႈ မၢင်ၸိူဝ်းၵေႃႈဝႃႈ မၼ်းမႃးယွၼ်းၶွၼ်ႉတွၵ်ႇ ႁဝ်းၵေႃႈတွၵ်ႇပၼ်မၼ်းၼႆ ၵေႃႈမီး ဢမ်ႇႁူႉၼႃႇ ဢမ်ႇႁူႉၵေႃႈ ပႃးၵၼ်လူႉမူတ်း။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈႁေႃး ပဵၼ်မၼ်းလူဝ်ႇႁေႃး ပေႃးႁဵတ်းၼႆပဵၼ်ၼႆ မၼ်းၸဝ်ႈလၢတ်ႈပဵၼ် ပဵၼ်ၵေႃႉၼႄတၢင်းၼႆ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵွၼ်ႇဝႃႈၼႆ ပဵၼ်ၵေႃႉၼႄတၢင်းၼႆ ပေႃးသူႁဵတ်းၼႆပဵၼ်ၼႆ ႁဵတ်းၼႆပဵၼ်ၼႆ ပေႃးၵႂႃႇတၢင်းသဵၼ်ႈၼႆႉ သူတေႁွတ်ႈသဵၼ်ႈၼႆႉၼႃႇ ပေႃးသူႁဵတ်းဝိပသ်သၼႃႇၼႆ ၵုသလ ၵုသလၸႃႉႁၼ် ၵုသူဝ်ႇ ဢၵုသူဝ်ႇ ႁဵတ်းမႃးၸိူဝ်းၼၼ်ႉ မၼ်းတေမွတ်ႇပႅတ်ႈမူတ်းမူတ်း တေႁွတ်ႈထိုင် ငရၢႆး ပိသမ်ႇပိတႃႇ သုရၵေႇၼၼ်ႉၵေႃႈ မၼ်းတေပူၼ်ႉလွတ်ႈၼႆ တေႁွတ်ႈထိုင် သုၵတိ ႁွတ်ႈထိုင်ၼိပ်ႉပၢၼ်ႇဢေႃႈ။ ၼႆႉပဵၼ်တၢင်းဢၼ်သုတ်းလႆႈ ဢၼ်ယဝ်ႉလႆႈ ၵၢၼ်တၢင်းဝူၼ်ႉ တၢင်းသဵင်ႈတၢင်းလူင်ၼၼ်ႉ မၼ်းယဝ်ႉလႆႈသေမဵဝ်း မၼ်းၸဝ်ႈပဵၼ်ၵေႃႉၼႄတၢင်းၼႆႉ ၽြႃးပဵၼ်ၸဝ်ႈလႆႈၼႄတၢင်းဝႆႉယဝ်ႉ။ မိူၼ်ၼင်ႇဝႃႈ ပိူၼ်ႈမႃးလၢတ်ႈၼႄႁဝ်း ၼႆႉ ပေႃးၵႂႃႇၸွမ်းတၢင်းသဵၼ်ႈၼႆႉၼႃႇ ဢွၵ်ႇၵႂႃႇတၢင်းသဵၼ်ႈၼႆႉ လၵ်းၵၼ်ၼႂ်းၼႃႈတၢင်းၼႆႉ ၵႂႃႇတိၵ်းတိၵ်းၼႆႉ ၵႂႃႇၸွမ်းသဵၼ်ႈတၢင်းတိၵ်းတိၵ်းၼႆႉ တေၵႂႃႇၽႅဝ်ၵၢတ်ႇၵူႇၼႆႉ ပိူၼ်ႈလၢတ်ႈၼႄ ပိူၼ်ႈၸီႉၼႄတၢင်းႁဝ်း ပိူၼ်ႈၼႆႉ ၵေႃႉဢၼ်ၵႂႃႇၸွမ်းတၢင်းသဵၼ်ႈၼၼ်ႉၵေႃႈ မၼ်းၵေႃႈလႆႈၵႂႃႇၵၢတ်ႇၵူႇ လႆႈၵႂႃႇဝႆႈၽြႃးၵၢတ်ႇၵူႇ ၸွင်ႇၸႂ်ႈ။ ၵေႃႉဢၼ်ၵႂႃႇၼၼ်ႉ ၸွင်ႇလႆႈၵႂႃႇဝႆႈ။ မၼ်းႁူႉၼႆႉ ပဵၼ်သဵၼ်ႈတၢင်းၵႂႃႇၵၢတ်ႇၵူႇၼႆႉ မၼ်းၵႂႃႇ ၸွင်ႇတေႁွတ်ႈလႆႈ။ ၽြႃးပဵၼ်ၸဝ်ႈၸီႉၼႄၼႆႉ ပဵၼ်သဵၼ်ႈတၢင်းၵႂႃႇၼိပ်ႉပၢၼ်ႇၼႃႇ တေလႆႈဢဝ်ၺၢၼ်ႇႁေၵႂႃႇ တေလႆႈဢဝ်ဢၼ်ၵႂႃႇ ဢဝ်တႃႇၼၵႂႃႇဢမ်ႇလႆႈ ဢဝ်သီႇလၵႂႃႇဢမ်ႇလႆႈ ၵုမ်ႇလႆႈၵုမ်ႇၸွႆႈ ပိူၼ်ႈၵေႃႈ ဢဝ်တႃႇၼ သီႇလၵႂႃႇ ၵမ်းသိုဝ်ႈၼႆႉဢမ်ႇလႆႈ ဢဝ်သမထၵႂႃႇၵေႃႈဢမ်ႇလႆႈ တင်းသဵင်ႈၼႆႉ တေလႆႈဢဝ်ဝိပသ်သၼႃႇၺၢၼ်ႇၵႂႃႇ တေလႆႈဢဝ်ၺၢၼ်ႇသင်ၵႂႃႇ ဢဝ်ဝိပသ်သၼႃႇၺၢၼ်ႇၵႂႃႇ။ ဝိပသ်သၼႃႇၺၢၼ်ႇၼၼ်ႉၼႆႉ တေလႆႈႁႃၼႂ်းတူဝ် ႁႃတြႃးၺၢၼ်ႇၼွၵ်ႈတူဝ် ၺၢၼ်ႇၼႂ်းတူဝ်။ ႁဝ်းမႃးၶတ်းၸႂ်တြႃး ၶဝ်ႈတၢင်း 10 ဝၼ်းၼႆႉၼႆၵေႃႈ တေလႆႈႁႃၼွၵ်ႈတူဝ် တေလႆႈႁႃၼႂ်းတူဝ်။ ႁႃတူၺ်းလပ်းတႃဢွၼ်ႇၼႆၵေႃႈ မဵဝ်းသၽေႃးပဵၼ်ပဵၼ်လူႉလူႉ ရူႇပတိတိရူႇပၼ်ႇ သၽေႃးရုပ်ႈတြႃး လူႉလႅဝ်လႅၵ်ႈလၢႆႈ ၼၢမ်ႇတြႃး လူႉလႅဝ်လႅၵ်ႈလၢႆႈၼၼ်ႉၼႆႉ ဢဝ်တႃၼိူဝ်ႉတူၺ်းၼႆႉ မၼ်းႁၼ် တေလႆႈဢဝ်တႃၺၢၼ်ႇသေတူၺ်း ဢဝ်တႃႁၼ်တူၺ်း ၸင်ႇဝႃႈလႃႈ တႃႁေၵေႃႈ ထိင်းဢႃႇယုင်ႇၼႃႇ၊ ဢႃႇယုင်ႇၼၼ်ႉ မီးႁူၵ်းမဵဝ်းၼႃႇ၊ ဢႃႇယုင်ႇတႃ ႁူ ၶူႈၼင် သူပ်း တူဝ် ၸႂ်ၼႆႉ တေလႆႈထိင်းႁေၵေႃႈ ဢဝ်ဝႆႉၸႂ်ဝႃႈ ဢၼ်လဵဝ်ၵေႃႈတူၺ်း ၸိူင်ႉႁူႉႁၼ်ၼႆဝႃႈ လပ်းတႃႁေဝႃႈ ၼင်ႈတႃတေႁၼ်သင် တေဝႃႈၸိူင်ႉၼႆ။ ၵူၼ်းမီးတၢင်းႁူႉၼႆႉ မၼ်းတေဢဝ်တႃၼိူဝ်ႉတူၺ်းဝႆႉ၊ ဢၼ်ၽြႃးပဵၼ်ၸဝ်ႈသွၼ်ၼႆႉ ဢဝ်တႃၺၢၼ်ႇတူၺ်း ဢဝ်တႃသင်တူၺ်း၊ ဢဝ်တႃၺၢၼ်ႇတူၺ်း ႁႂ်ႈလႆႈႁၼ်သၽေႃးလိုၵ်ႉလမ်ႇၼၼ်ႉလႄႈ ၼႂ်းပေႃးၽြႃးပဵၼ်ၸဝ်ႈပဵၼ်မႃးၼႆ ၺၢၼ်ႇၼၼ်ႉၼႆႉ ၽႂ်ၵေႃႈတေဢမ်ႇၸၢင်ႈႁၼ်လႆႈ။ ၵေႃႈလႄႈပဵၼ်ၵူၼ်းတႃမွတ်ႇ တီႈၽၢင်ၽၢင်မၼ်းၵေႃႈလႄႈ ပေႃးၵူၼ်းႁူႉသင်ၼႆ သင်ဝႃႈလပ်းတႃၼႆႉ ႁၼ်သင်လႃႇ ၵူၼ်းငိူဝ်ႈဝႆႉလႄႈ ဝႃႈၼႆ ၶဝ်ၵေႃႈဢမ်ႇၸိုဝ်ႈ။ ႁဝ်းဢမ်ႇလိူဝ်ႇ ႁဝ်းၸွမ်းဝႆႈတိၼ်ၽြႃး ၸွမ်းဝႆႈတိၼ်ၽြႃး။ ၽြႃးပဵၼ်ၸဝ်ႈၸီႉၼႄပၼ်သဵၼ်ႈတၢင်းၼႆႉ ႁဝ်းပဵၼ်ၵူၼ်းပႆၸွမ်း ႁဝ်းဢမ်ႇၸႂ်ႈဝႃႈၵူၼ်းၸုၵ်းတီႈႁူဝ်တၢင်းၼၼ်ႉၸိုင် ႁဝ်းပႆၸွမ်းတၢင်းၼၼ်ႉ ၽြႃးပဵၼ်ၸဝ်ႈႁေႃးမႃး ၵႂႃႇၸွမ်းသဵၼ်ႈတၢင်းပဵၼ်လူႉလူႉ သဵၼ်ႈတၢင်းဝိပသ်သၼႃႇၼႆႉ တေႁွတ်ႈထိုင်ပဵၼ်လူႉသုတ်းလႄႈ မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၼႃႇ။ ပေႃးလႆႈႁွတ်ႈထိုင်သေႃးတႃႇပတ်ႉတိ မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်း လႆႈပွၵ်ႈၼၼ်ႉၼေႃႈၼႆ ၸိူင်ႉၼၼ် ႁဝ်းၸဝ်ႈလၢတ်ႈၵႂႃႇ မိူၼ်ၼင်ႇၸဝ်ႈၼၼ်ႉၼေႃႈ။ တၢင်းတုၵ်ႉၶ ၵူၼ်းႁဝ်းၼႆႉ ပေႃးတိုၵ်ႉပဵၼ်ပုထုဇဉ်ၼၼ်ႉ ၼႂ်းတီႈၼႂ်းလေႃးၵႃႉၼႆႉ တၢင်းတုၵ်ႉၶႁဝ်းၼၼ်ႉ ၼမ်ထၢၼ်ႇၼမ်ႉသမုတ်ႉတရႃႇ ၼမ်ၼႃႇၼေႃႈ။ တူၺ်း ၵႂႃႇႁဵတ်းၼၼ် ၶွင်ၼၼ်ႉလႄႈ မၼ်းၼမ်ၼႃႇ။ တေမီးလၢႆၵႃႈလၢႆပုင်ႇၼႆႉ ဢမ်ႇဢၢၼ်ႇလႆႈ။ ၵူၺ်းၵႃႈ ပေႃးႁၼ်ပဵၼ်လူႉသုတ်းယဝ်ႉ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ တူၵ်းယဝ်ႉ ပေႃးၼႆၼႆၵေႃႈ တၢင်းတုၵ်ႉၶ ဢၼ်တေယၢမ်းမိူဝ်းၼႃႈၼၼ်ႉ ၵိုတ်းတၢၼ်ႇၼမ်ႉ ယႃႈၽႅတ်ႈဢွၼ်ႇ ၸဵတ်းၽႅတ်ႈဢွၼ်ႇ လၢႆၽႅတ်ႈ ႁဝ်းၽႅတ်ႈၼမ်ႉမၢၵ်ႇၼၢဝ်ၼမ်ႉ ၼႃႇ ပူၵ်းပူၵ်း မွၵ်ႇၽႅတ်ႈၼၼ်ႉ ၸုပ်ႈႁႂ်ႈမၼ်းၽႅတ်ႈတၢင်းၼွၵ်ႈ ၸဵတ်းၽႅတ်ႈ ႁႂ်ႈၼမ်ႉမီးဢိတ်းဢွၼ်ႇၵူၺ်း။ တၢင်းတုၵ်ႉၶၼႆႉ မၼ်းယွမ်းၵႂႃႇတၢင်းၼႂ်း ပေႃးပဵၼ်သၵတႃႇၵႃႇ မၼ်းယွမ်းၼႆၼၼ်ႉၼႃႇ ၵိုတ်းၵႅၼ်ႇမွၵ်ႈသွင်ၽႅတ်ႈ။ ပေႃးပဵၼ်ဢၼႃႇၵၢမ်ႇ ၵိုတ်းၵႅၼ်ႇၼမ်ႉၼိုင်ႈၽႅတ်ႈဢေႃႈ။ ပေႃးပဵၼ်ရႁၼ်းတႃႇလႄႈ မၼ်းၵေႃႈလူတ်းမူတ်းယဝ်ႉ ဝႃႈၸိူင်ႉၼႆ။ တႄႉဝႃႈ ၵၢၼ်တႃႇတေယဝ်ႉလႆႈၼၼ်ႉ မၼ်းပဵၼ်ၵၢၼ်ဝိပသ်သၼႃႇၼႆ။ ပဵၼ်ၵၢၼ်ၼေႃႈ ၵၢၼ်တၢင်ႇမဵဝ်း ယႃႇပေႁဵတ်းတႄႉ ႁဝ်းဢမ်ႇဝႃႈ လူဝ်ႇႁဵတ်းလူဝ်ႇႁႃလဵင်ႉတွင်ႉႁဝ်းယူႇၵူၺ်းၵႃႈ ၸိူဝ်းၼၼ်ႉ မၼ်းယဝ်ႉလႆႈၼႆၵေႃႈ ႁဝ်းၵေႃႈႁူႉဢေႃႈ ယၢမ်ႈၵၢၼ်လႄႈ ဢၼ်လူဝ်ႇႁဵတ်းၵေႃႈလူဝ်ႇႁဵတ်းဢႃႈ ၼေႃႈ ၵၢၼ်ႁိူၼ်းၵၢၼ်ယေး ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုဝ်ႉၵၢၼ်ၶိူဝ်း လူဝ်ႇႁဵတ်းၵေႃႈလူဝ်ႇႁဵတ်းယူႇၵူၺ်းၵႃႈ ႁဝ်းပွင်ႇၸႂ်ဝႆႉ ဢၼ်ၼၼ်ႉ မၼ်းယဝ်ႉလႆႈဢိတ်းဢွၼ်ႇ သင်ၼႆယဝ်ႉ တႃႇတူဝ်ၸဝ်ႈၵဝ်ႇယဝ်ႉၼၼ်ႉ မီးၵၢၼ်ဝိပသ်သၼႃႇ မီးၵၢၼ်ၼၼ်ႉ ဢဝ်မႃးႁဵတ်းၼႆ တီႈၸဝ်ႈႁဝ်းပႆႇလႆႈၵေႃႈ တီႈလီသုတ်းမၼ်း ႁႂ်ႈႁဝ်းလႆႈၸိူဝ်ႉၽၼ်းမၼ်းၵႂႃႇ ႁႂ်ႈလႆႈသင်ဝႃႈ ႁဝ်းလႆႈၸိူဝ်ႉၽၼ်းမၼ်းၵႂႃႇ မီးဢထုင်ႇပႃႇရမီႇမၼ်းၵႂႃႇယဝ်ႉၼႆၵေႃႈ ၸိူဝ်ႉၽၼ်းပႃႇရမီႇ ႁၼ်ပဵၼ်လူႉၼႆ ၺၢၼ်ႇႁၼ်ပဵၼ်လူႉၼႆ မၼ်းတေၵႄႇၶႅၼ်ႇ ၵႄႇၶႅၼ်ႇမႃးတိၵ်းတိၵ်း ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းၵေႃႈတေပၼ်ၽွၼ်းလီ တႄႇဢွၵ်ႇတူဝ်ၼၼ်ႉၼႆၵေႃႈ ပဵၼ်ၵၢၼ်ၵုသူဝ်ႇ ၵုသူဝ်ႇ လေႃးၵုတ်ႉတရၵုသူဝ်ႇ ၼေႃႈ လုၵ်ႉတီႈဝိပသ်သၼႃႇၵုသူဝ်ႇ။ ၵၢၼ်ဝိပသ်သၼႃႇၼႆႉၵေႃႈ မၢႆၼိုင်ႈ ဢမ်ႇမီးတၢင်းၽိတ်း ၸွင်ႇမီး မၼ်းၵေႃႈၼင်ႈတြႃးဝိပသ်သၼႃႇ မၼ်းယွပ်းမၼ်းသဵင်ႈထွင်ႇလိူဝ် ၸွင်ႇၽႂ်တေမၼ်းယွပ်း ယွပ်း ၼေႃႈ သမ်ႉတေလႆႈ ၽွၼ်းႁၢႆႉႁႃႉ ၽွၼ်းလီႁႃႉ ၽွၼ်းလီႁႃႉ။ သၼ်ႇတိတ်ႉထိၵေႃး ဢၵႃႇရိၵေႃး ဢေႇပသီႇၵေႃး ၼႆႉ ႁဝ်းလႆႈလွင်ႈၸႂ်ယဵၼ်ၼႆႉ ႁဝ်းလႆႈၵမ်းလဵဝ်ဢႃႈ၊ ပိူၼ်ႈပႆႇလႆႈ ႁဝ်းလႆႈၵမ်းလဵဝ် ၼင်ႈတြႃးၼႆႉ ၸွင်ႇလႆႈ။ ႁဝ်းဢမ်ႇလႆႈဝူၼ်ႉသင် ယၢပ်ႇၵေႃႈ ႁဝ်းဢမ်ႇလႆႈယၢပ်ႇသင် ၽွၼ်းလီမၼ်းလႆႈ ၸႂ်ၼိမ်ၸႂ်ယဵၼ်။ ပေႃးႁၼ်ပဵၼ်လူႉမႃးၵေႃႈ ပျေႃႇမႃး ႁၼ်တြႃး ၼင်ႈတြႃး ၽူဝ်ႇတြႃးလႆႈမႃး ၶႅၼ်းမီးတီႈဝၢႆး မၼ်းလႆႈတႃႁၼ်ၶၼ်ပဵၼ်ဝႃႈ သၼ်ႇတိတ်ႉထိၵေႃးၼႆႉ မဵဝ်းတြႃးၼႆႉ မၼ်းပႆႇၶိင်ႇ ႁဝ်းမေႃဝႆႉဝၢင်းၸႂ်ၵမ်းလဵဝ်ၵေႃႈ ႁဝ်းၵေႃႈယၢမ်ႈႁဵတ်းတြႃး ႁဝ်းၵႂႃႇၺႃး လွင်ႈဢၼ်သုၵ်ႉၸႂ်ၼႆၵေႃႈ ႁဝ်းမီးယႃႈၵႄႈၶႂ်ႈၵမ်းလဵဝ် ယႃႈၵႄႈလႅတ်းၼႆႉ မီးၵမ်းလဵဝ် ယႃႈၵႄႈလႅတ်းၸႂ် ယႃႈၵႄႈႁႃႉ ဢၼ်ႁဝ်းလႆႈယၢမ်ႈမီး ႁဝ်းယၢမ်ႈၵိၼ်လႆႈ ယႃႈၵႄႈလႅတ်းတူဝ်လႆႈ ယၢမ်ႈၵိၼ် ၸွင်ႇၸႂ်ႈ။ ႁဝ်းပဵၼ်တွင်ႉၶူၼ်ႉႁိုဝ် တူၼ်ႈႁၢၵ်ႇႁိုဝ် ၼမ်ႉလၢႆးပုၼ်ႉႁိုဝ်ၼႆ ႁဝ်းၵိၼ်ယႃႈၵႄႈလုင်းတၢင်းၵႄႈႁိုဝ် ယႃႈၵႄႈဝူင်းဝၢၼ်းႁိုဝ် ယႃႈၵႄႈလႅတ်းႁိုဝ် ယႃႈၵႄႈမိူင်းပဵင်းႁိုဝ် သင်ႁဝ်းၵိၼ်ၸိူဝ်းၼၼ်ႉ ပဵၼ်ယႃႈၵႄႈလႅတ်းတူဝ်ဝႆႉ။ ယႃႈၵႄႈလႅတ်းဢၼ် ဢၼ်ဝိပသ်သၼႃႇၼႆႉ ပဵၼ်ယႃႈၵႄႈလႅတ်းၸႂ်။ ယႃႈၵႄႈဢၼ် ယႃႈၵႄႈလႅတ်းၸႂ်။ ၵမ်းၼႆႉ ႁဝ်းမႃးတူၺ်း တူဝ်ႁဝ်းလႄႈ ၸႂ်ႁဝ်းၼႆႉၼႆႉ ၼေႃႈ ဢၼ်ပဵၼ်ယေႃးၵႃႇတူဝ်လႄႈ ယေႃးၵႃႇၸႂ်ၼႆႉ ယေႃးၵႃႇၸႂ်ၼႆႉ ပဵၼ်ၽႂ် ပဵၼ်ၵေႃႈပဵၼ်ၼမ်ၼႃႇ ၸွင်ႇၸႂ်ႈ။ ၵမ်းမႃးၵႂႃႇၺႃးၸႂ်လေႃးၽ ၵႂႃႇပဵၼ်ၸႂ်တေႃးသ ၵႂႃႇပဵၼ်ၸႂ်ဢမ်ႇၶႂ်ႈၶၢမ်ႇ ၼႆၼၼ်ႉ ၼႆၼၼ်ႉ ပိူၼ်ႈတေဝႃႈ တႆးဝႃႈၼႆ ပေႃးဢမ်ႇမီးယႃႈၵႄႈလႅတ်းၸႂ်ၼႆ ယွင်ႇၼႆ ၵူၼ်းႁဝ်းၼႆႉ ၸွင်ႇၸႂ်ႈ။ တႄႇဝႃႈ မီးယႃႈတြႃးၼႆႉ မီးယႃႈၵႄႈလႅတ်း ယႃႈၵႄႈၽႂ်းၸႂ်ၼႆႉ ယႃႈၵႄႈလႅတ်းၸႂ်ၼႆႉ ဢေႃႈ ပဵၼ်သၽေႃးတြႃးၼႆႉ ႁဝ်းယၢမ်ႈႁဵတ်းတြႃးမႃးၼႆႉ ဢဝ်တြႃးၵႄႈလိတ်ႈၼႆၵေႃႈ ဝႃႈတေဢဝ်ၼိပ်ႉပၢၼ်ႇၸၢတ်ႈၼႃႈ ၸႂ်ဢဝ်ၸၢတ်ႈၼႆႉၵမ်းလဵဝ်ဢႃႈ ယဵၼ်ၸႂ်ၵႂႃႇၵမ်းလဵဝ် ၸွင်ႇၸႂ်ႈ။ ၸႂ်ၵိလေႇသႃႇ လေႃးၽ တေႃးသ မေႃးႁၼႆႉၵေႃႈ ယႃႈၵႄႈလႅတ်းၸႂ် ဝိပသ်သၼႃႇၼႆႉ မၼ်းၵႄႈလႆႈၽႂ်းၽႂ်းယဝ်ႉ။ ပေႃးႁဝ်းမေႃၵႄႈၵေႃႈ ႁဝ်းၵေႃႈလႆႈယူႇသႃႇ ၺႃးလေႃးၵထမ်ႇၼႃႇ ၽႂ်ယူႇၼႂ်းလေႃးၵ မၼ်းၵေႃႈၺႃးႁင်းၽၢင်မၼ်းၼေႃႈ ၼေႃႈ ႁဵတ်းၵေႃႉဝႆႉၵေႃႈ ပေႃးမီးယႃႈၵႄႈလႅတ်းၸႂ် ဝိပသ်သၼႃႇၼႆႉတႄႉ ႁဝ်းယူႇသႃႇ ပိူၼ်ႈလႃႇႁဝ်းၵေႃႈ ႁဝ်းၵေႃႈယုမ်ႉလႆႈ ၸွင်ႇၸႂ်ႈ။ ၸႂ် ပေႃးဢမ်ႇမီးၵိၼ်လႄႈ ၸႂ်ပိူၼ်ႈလႃႇ ႁဝ်းၵေႃႈၶႂ်ႈၶမ်ႈမၼ်းၼႆႉ သိုဝ်ႉၶွင်ၵၼ် မၼ်းၼၼ်ႉၼႃႇ။ ပေႃးမီးၵိၼ်လႄႈ ၸႂ်တိူဝ်းမၼ်းလႃႇ မၼ်းလၢတ်ႈၵေႃႈပဵၼ်လူမ်းဝႆႉ ယင်းပီႇၶူမ်းႁဝ်းလႃႇ ဝႃႈၸိူင်ႉၼႆၵေႃႈ ဢုပဵၵ်ႉၶႃႇပႅတ်ႈ မီးၵိၼ်လႄႈ ၸႂ်ၼႆႉ ပဵၼ်လူမ်းဝႆႉ ပေႃးမႃးႁၢႆၵႂႃႇတူၺ်း ပေႃးမႃးဝႆႉၵႂႃႇၸိူင်ႉၼႆၵေႃႈ ၼႆႉမၼ်းပဵၼ်ၵၢၼ်ဢၼ်တေယဝ်ႉလႆႈ ၼေႃႈ။ ၼႆႉ ၼႂ်းၶၢဝ်းတၢင်း 10 ဝၼ်းၼႆႉ ယေႃးၵီႇၶဝ် ပႃးၸႂ်ပႃးၶေႃး ၶတ်းၸႂ်ႁဵတ်းၸွမ်းၵႂႃႇမၢၼ်ႇမၢၼ်ႇ ပေႃးၼၼ်ၵေႃႈ ႁဝ်းတေလႆႈ ယႃႈႁၢင်ႈ ယႃႈၵိလေႇၸႂ် ယႃႈႁၢင်ႈၼေႃႈ။ ပေႃးလႆႈယႃႈၵိလေႇၸႂ်ၼႆ ပေႃးၸႂ်ႁဝ်းၵတ်းယဵၼ်ၼႆၵေႃႈ တူဝ်ႁဝ်းၵေႃႈ ၸင်ႇၵတ်းယဵၼ်မႃး။ ယဝ်ႉ သႅၼ်ပိူင်မီးတီႈလႂ် တီႈၸႂ်ဢႃႈ။ ၽြႃးပဵၼ်ၸဝ်ႈပၼ်တြႃးႁဝ်းၼႆႉ ၵႃႈတေဢဝ်ၽွၼ်းလီဢၵျူဝ်းမၼ်း ၸၢတ်ႈၼႃႈသိုပ်ႇ ဢဝ်ၵမ်းလဵဝ်ဢိူဝ်ႈ။ ၵူၼ်းၼႂ်းလေႃးၵၵမ်ႇၽႃႇၼႆႉ ပိူၼ်ႈပဵၼ်တင်းႁူမ်ႇတင်းမႆႈၸႂ်၊ သထေးလူင်ၵေႃႈ မႆႈၸႂ်၊ ၶဝ်ၸၢင်ႈဢဝ်ႁၢင်ႈယႃ။ တေႃႈလဵဝ် လႆႈမႃးဢဝ်တြႃးဝိပသ်သၼႃႇယႃႈ၊ လႆႈမႃးဢဝ်သင်ယႃႈ။ ၵူၼ်းမိူင်းဢမေႇရိၵၢၼ်ႇ ၶဝ်ၸပၢၼ်ႇ ၶဝ်ၵျႃႇမၼီႇ ၶဝ်ဢိင်းၵလၢၼ်ႇ ၶဝ်မီးၼမ်ႉမုၵ်ႉၸႂ် မႆႈၸႂ် မီးယႃႈၵႄႇမၼ်း လႆႈဢဝ်တြႃးၵႄႇ ဢဝ်ႁၢင်ႈၵႄႇ။ ၵူၼ်းတေၶိုၼ်ႈမိူင်းၼိူဝ်မိူင်းလၢဝ်ၵေႃႈ လႆႈၼင်ႈတြႃး ၼင်ႈၽႃႇဝၼႃႇတြႃး ႁဵတ်းၸႂ်မၼ်ႈၸႂ်လီမဵဝ်း ၸႂ်ၼိမ်ၶဝ်ၼၼ်ႉ ဢွၵ်ႇမႃးလႄႈ ပိူၼ်ႈၸင်ႇၵၼ်ၶဝ်ၶိုၼ်ႈၼိူဝ်မိူင်းၼိူဝ်မိူင်းလၢဝ်ဢေႃႈ။ ၵၢၼ်တြႃးၼႆႉ မၼ်းၶဝ်ႈလႆႈၵူႈတီႈၵူႈတၢင်း ပေႃးမေႃၸႂ်မၼ်းပဵၼ်ယႃႈသႅၼ်ယႃယဝ်ႉ။ ယႃႈၵိလေႇၸႂ်ၵေႃႈၸႂ်ၼႆႉ မၼ်းလႆႈမႃးသပ်းလႅင်းၼႄပၼ် တႃႇၼႆႉ ၵၢၼ်ဢၼ်ယဝ်ႉလႆႈၼၼ်ႉၼႆႉ ႁဝ်းၶတ်းၸႂ်ႁဵတ်းၵႂႃႇႁေ ႁႂ်ႈလႆႈၸဵဝ်းထိုင်တီႈယွတ်ႈ ႁႂ်ႈလႆႈၸဵဝ်းႁွတ်ႈတီႈပၢႆ ထိုင်ၸဝ်ႈၽူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။